ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ၵေႃႈယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵမ်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ၵေႃႈယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ် ပဵၼ်ဢၼတ်ႉတလႆႈ။ ပေႃးဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းသူင်ႇမႃးတီႈဢၼ်ထၢတ်ႈၸႂ် တီႈဢၼ်ၸႂ်ႁူႉၼၼ်ႉသဵင်ႈသဵင်ႈ သူင်ႇမႃးတီႈမၼေႃးဝိၺ်ႇၺၢၼ်ႇ ႁွင်ႉဝႃႈထၢတ်ႈႁူႉ။ ဢၼ်ၼၼ်ႉ မၼ်းပဵၼ်တီႈဢၼ်ၸူႉမၼ်း။ ၵူၺ်းၵႃႈ ဢၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတလႄႈၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆ ၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈဢွၵ်ႇလၢႆလၢႆ၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း ပဵၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼႆ။ ႁဝ်းၵေႃႈမီးလွင်ႈတၢင်းယုမ်ႇၽိတ်းဝႆႉသေႇသေႇ ဝႃႈႁဝ်းဢုပ်ႉပိူင်ႇလႆႈ ဝႃႈမၼ်းမၼ်ႈၵိုမ်းၼႆႉ ဝႃႈမၼ်းပဵၼ်သုၶ ဝႃႈမၼ်းပဵၼ်ဢတ်ႉတ။ ဢၼ်ၼႆႉ လွင်ႈႁၼ်ၽိတ်းဝူၼ်ႉၽိတ်း ဝူၼ်ႉၽိတ်းႁၼ်ၽိတ်း ႁၼ်ၽိတ်းဝူၼ်ႉၽိတ်းၼႆႉ ႁဵတ်းၸိူင်ႉၼႆ ဢဝ်တီႈၼႆႈ ႁၼ်ၵႂႃႇပၼ်မႃး ပဵၼ်လွင်ႈတၢင်း မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ မိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဢႃႇၸီႇဝ မိတ်ႉသႃႇဝႃႇယႃႇမ မိတ်ႉသႃႇသတိ မိတ်ႉသႃႇသမႃႇထိ။ ၸွင်ႇဝႃႈ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်းၼၼ်ႉ ႁဵတ်းဢီႈသင်ၵေႃႈ ၽိတ်းတိၵ်းတိၵ်းဢႃႉ။ ပိူၼ်ႈႁွင်ႉဝႃႈ မိတ်ႉသႃႇ ၽိတ်းၼၼ်ႉၼႃႇ တၢင်းႁဵတ်းၽိတ်းၼၼ်ႉၼႃႇ တိတ်ႉထိၼၼ်ႉၼႃႇ တိတ်ႉထိၼႆႉ တၢင်းယုမ်ႇ မိတ်ႉသႃႇၼႆႉ ၽိတ်းၼၼ်ႉ။ မိတ်ႉသႃႇသင်ႇၵပ်ႉပၼႆႉ ၽိတ်းၼၼ်ႉၼႃႇ တၢင်းဝူၼ်ႉၽိတ်းၼၼ်ႉၼႃႇ။ သင်ႇၵပ်ႉပၼႆႉဝူၼ်ႉ တိတ်ႉထိၼႆႉ တိတ်ႉထိၼႆႉ ပွင်ႇဝႃႈၽိတ်းၼၼ်ႉၼႃႇ တၢင်းႁၼ်ၽိတ်း ဝူၼ်ႉၽိတ်း လၢတ်ႈၽိတ်း ၵၢၼ်ႁဵတ်းၽိတ်းၼႆႉ သူပ်းလၢတ်ႈၽိတ်း တူဝ်ႁဵတ်းၽိတ်း တၢင်းၶတ်းၸႂ်ၽိတ်း သတိၽိတ်း သမႃႇထိၽိတ်း ၼႆႉဝႃႈပဵၼ်မိတ်ႉသႃႇၼႆသေ လုၵ်ႉတီႈ ၸႂ်ဝူၼ်ႉဢမ်ႇလီ ႁွင်ႉဝႃႈၸႂ်ဝူၼ်ႉၽိတ်း၊ သူပ်းလၢတ်ႈဢမ်ႇလီ ႁွင်ႉဝႃႈသူပ်းလၢတ်ႈၽိတ်း၊ တူဝ်ႁဵတ်းဢမ်ႇလီ ႁွင်ႉဝႃႈတူဝ်ႁဝ်းႁဵတ်းၽိတ်းၼႆ။ တီႈတႄႉၼႆႉ မၼ်းလုၵ်ႉမႃးတီႈၸႂ်ဢွၼ်တၢင်း။ မၼေႃးဢၵုသူဝ်ႇ မၼေႃးတုၸရိူၵ်ႈ မီးယူႇသၢမ်ၼႆႉ။ မၼေႃးတုၸရိူၵ်ႈသၢမ်ၼႆႉ မီးၸႂ်လေႃးၽ ႁၼ်ပိူၼ်ႈမီးၶႂ်ႈလႆႈၶွင်ပိူၼ်ႈ ၶွင်ၸဝ်ႈၵဝ်ႇဢမ်ႇၶႂ်ႈပၼ် ၼႆႉႁွင်ႉဝႃႈ တၢင်းဝူၼ်ႉၽိတ်း ပိူင်ၼိုင်ႈ။ သွင်မႃးၼႆႉ ၶႂ်ႈႁႂ်ႈပိူၼ်ႈလူႉ ၶႂ်ႈႁႂ်ႈပိူၼ်ႈသုမ်း ၶႂ်ႈႁႂ်ႈပိူၼ်ႈတၢႆ ၶႂ်ႈႁႂ်ႈပိူၼ်ႈၸိုဝ်ႈသဵင်လူႉ ၶႂ်ႈႁႂ်ႈပိူၼ်ႈတူၵ်းလူႉတူၵ်းသုမ်းၼႆႉ ဢၼ်ၼႆႉၸႂ်ဝူၼ်ႉၵၼ်ၼႃႇ ပႆႇဝႃႈႁိုဝ်ႁဵတ်းတိူဝ်ႉ။ သွင် ယဝ်ႉၵေႃႈသၢမ်မႃးၼႆႉ ယုမ်ႇယမ် ႁွင်ႉဝႃႈ မိတ်ႉသႃႇတိတ်ႉထိၼႆႉ တၢင်းယုမ်ႇယမ်ၽိတ်း ယုမ်ႇယမ်ဝႃႈၸိူဝ်း ႁဵတ်းလီလႆႈလီဢမ်ႇမီး ႁဵတ်းႁၢႆႉလႆႈႁၢႆႉဢမ်ႇမီး ၵူၼ်းတၢႆပဵၼ်ၵူၼ်း ၵိူတ်ႇၶိုၼ်းပဵၼ်ၵူၼ်း ပဵတ်းပုၵ်ႇ ပဵတ်းမူ ပဵတ်းပႃ မူ ၵႆႇ ၸိူဝ်းၼႆႉ ပဵၼ်ဢႃႇႁႃႇရၶွင်ၵူၼ်း ထုၵ်ႇလီၵူၼ်းတေလႆႈၵိၼ်ၼၼ်ႉၼႃႇ။ ၶဝ်ပဵၼ်မဵဝ်းႁိုဝ်ၵေႃႈ ၶဝ်တၢႆၵေႃႈ ပဵၼ်မဵဝ်းၼၼ်ႉၵူၺ်း။ ပဵၼ်လႅၼ်ႁဝ်းၵူၺ်း မိူင်းၽီမိူင်းသၢင် မိူင်းၼိပ်ႉပၢၼ်ႇ ဢၼ်ဝႃႈၼႃႇရၢႆးၼႆႉ မၼ်းဢမ်ႇမီးၼႆ။ ဢၼ်ၼႆႉ လွင်ႈတၢင်းၸႂ်ဝူၼ်ႉၼႆႉ ႁွင်ႉဝႃႈ ပဵၼ်မၼေႃးတုၸရိူၵ်ႈ ၸႂ်ဝူၼ်ႉဢမ်ႇလီၼႆႉ မီးယူႇသၢမ်ပိူင်။ သူပ်းလၢတ်ႈဢမ်ႇလီၼႆႉၼႃႇ ႁွင်ႉဝႃႈ ဝၸီႇတုၸရိူၵ်ႈၼႆႉၼႃႇ မီးယူႇသီႇပိူင်။ ၼိုင်ႈ လၢတ်ႈၵမ်းပႅတ်ႉၵမ်းလႅၼ် မေႃပႅတ်ႉမေႃလႅၼ်။ သွင်မႃးၼႆႉ လၢတ်ႈၵမ်းၶႃႉၶၢႆ ဢဝ်ၵႂၢမ်းတၢင်းၼႂ်းႁဝ်း ၵႂႃႇမွၵ်ႇတၢင်းၼွၵ်ႈ ဢဝ်ၵႂၢမ်းတၢင်းၼွၵ်ႈ ၶဝ်ႈမႃးတၢင်းၼႂ်း ၵမ်းမီး သမ်ႉဝႃႈဢမ်ႇမီး ဢမ်ႇမီး သမ်ႉဝႃႈမီး ႁူႉ သမ်ႉဝႃႈဢမ်ႇႁူႉ ဢမ်ႇႁူႉ သမ်ႉဝႃႈႁူႉ ဢၼ်ၼႆႉသွင်။ ၵေႃႈၼႆႉသၢမ်မႃးၼႆႉ လၢတ်ႈၵႂၢမ်း ၶိုတ်းၵႂၢမ်းထႃႉ လၢတ်ႈၵႂၢမ်းပဵၼ်တေႃးသ ၵမ်းမၼ်းၸႂ်ႈ ၵူၺ်းၵႃႈ သဵင်မၼ်းၸႂ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ၽိတ်းပႃးၼႂ်းဝၸီႇတုၸရိူၵ်ႈ ၵမ်းၼႆႉ သီႇမႃးၼႆ လၢတ်ႈၵမ်းလဵၼ်ႈၵမ်းလေႃႇ လၢတ်ႈၵမ်းမီးၼမ်ႉမီးတူဝ်ၼၼ်ႉၼႃႇ လၢတ်ႈၸိၵ်းလၢတ်ႈၸွၵ်း လၢတ်ႈလဵၼ်ႈလၢတ်ႈလေႃႇ ဢဝ်လႆႈၵေႃႈ ဢမ်ႇလႆႈလႆႈၼၼ်ႉ မီးၼမ်ႉမီးတူဝ် မီးတီႈယုပ်ႈတီႈၵမ်ၼၼ်ႉ ဢၼ်ၼႆႉႁွင်ႉဝႃႈ တၢင်းလၢတ်ႈၽိတ်းၼိဝ်ႉသီႇပိူင် ႁွင်ႉဝႃႈ မၼေႃးသၢမ်ပိူင် ဝၸီႇသီႇပိူင် ၵႃႇယသၢမ်ပိူင်ၼၼ်ႉၼႃႇ။ ၵႃႇယသၢမ်ပိူင်ပဵၼ်ႁိုဝ်။ ၼိုင်ႈ ဢဝ်တူဝ်ၸႂ်ပိူၼ်ႈတၢႆ၊ သွင် လၵ်ႉဢဝ်ၶူဝ်းၶွင်ပိူၼ်ႈ၊ သၢမ် ၵူတ်ႉၽူဝ်ၵူတ်ႉမေးပိူၼ်ႈၼႆ ႁွင်ႉဝႃႈ တၢင်းၽိတ်းလွင်ႈတူဝ်ၼႆႉ မီးသၢမ်ပိူင်။ တၢၼ်ႇႁဝ်းတေဢဝ်ပိူၼ်ႈတၢႆၼႆႉ ႁဝ်းၵေႃႈတေလႆႈၵႂႃႇ ႁဵတ်းႁႂ်ႈမၼ်းလႆႈၸႂ်ၶၢတ်ႇၸႂ်တၢႆၵႂႃႇ ၼႆဝႃႈ ၵႃႇယတုၸရိူၵ်ႈ။ ၼိုင်ႈ သွင်မႃးၼႆႉၵေႃႈ လၵ်ႉဢဝ်ၶူဝ်းၶွင်ပိူၼ်ႈ။ ယၢမ်းမိူဝ်ႈႁဝ်းမိူဝ်းဢဝ် တင်ႈတႄႇပိူၼ်ႈမီးၸဝ်ႈ မီးတီႈမီးတၢင်း ဢၼ်လႂ်ဝႃႈမၼ်းမီးၼႆႉ မၼ်းမီး လုၵ်ႈပိူၼ်ႈႁဵတ်းႁႆႈ ႁဵတ်းသူၼ် ႁဵတ်းၼႃးၼႆႉ ၸိူင်ႉၼႆ ပုၵ်ႇၽၵ်း ပုၵ်ႇယိူဝ်ႈ ပုၵ်ႇမၢၵ်ႇမႆႉမၢၵ်ႇတွၵ်ႇၼႆႉ ၸိူင်ႉၼႆ။ ပေႃးယၢမ်းမိူဝ်ႈပိူၼ်ႈႁၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းလၵ်ႉၼၼ်ႉၼႃႇ။ ၽႂ်မႃးလၵ်ႉၶူဝ်းဢဝ်ၵႂႃႇၵေႃႈ ၽႂ်မႃးလၵ်ႉၽၵ်းမီႇၽၵ်းၵဵဝ်ႇ ၽႂ်မႃးလၵ်ႉမၢၵ်ႇသူမ်ႈမၢၵ်ႇၼၢဝ်းႁဝ်း ၽႂ်မႃးလၵ်ႉၽၵ်းႁဝ်းပုၵ်ႇဝႆႉၵေႃႈ ဢမ်ႇႁူႉၼႆႉ ပိူၼ်ႈႁွင်ႉဝႃႈ ၵူၼ်းလၵ်ႉ။ ယၢမ်းမိူဝ်ႈပိူၼ်ႈႁၼ်ၼႆႉ ပိူၼ်ႈႁွင်ႉဝႃႈ ၸူၼ်ၼၼ်ႉၼႃႇ။ ၸူၼ်မႃးလၵ်ႉၶူဝ်းလၵ်ႉၶွင် ၸူၼ်မႃးလၵ်ႉၽၵ်းလၵ်ႉသင်ဝႃႈၼႆႉ ႁွင်ႉဝႃႈၸူၼ်။ ဢၼ်ၼႆႉၵေႃႈ ပွင်ႇဝႃႈ လၵ်ႉမိူၼ်ၵၼ်ယူႇ။ လၵ်ႉဢဝ်ၶူဝ်းၶွင်ပိူၼ်ႈၼၼ်ႉၼႃႇ။ ၵေႃႈလႆႈၵူတ်ႉၽူဝ်ၵူတ်ႉမေးပိူၼ်ႈၼၼ်ႉၼႃႇ။ ဢၼ်ၼႆႉႁွင်ႉဝႃႈ ၵႃႇယတုၸရိူၵ်ႈ။ ၵၢၼ်ဢဝ်တူဝ်ႁဵတ်းဢမ်ႇလီၼႆႉ မီးသၢမ်ပိူင် ၼႆႁွင်ႉဝႃႈ တုၸရိူၵ်ႈ 10 ပိူင်ၼၼ်ႉၼႃႇ။ ဢၼ်ၼႆႉ မၼ်းၵပ်းၵၢႆႇလႆႈလွင်ႈသိၼ် သီႇလ။ သိၼ်သီႇလၼႆႉ မၼ်းတေႁဵတ်းၸိူင်ႉလႂ် ႁဵတ်းႁႂ်ႈတူဝ်ႁဝ်းၸႂ်ႁဝ်းသႂ် တူဝ်ၵေႃႈသႂ် ၸႂ်ၵေႃႈသႂ်။ မိူၼ်ႁဝ်းယူႇယူဝ်းယူဝ်း ဢမ်ႇပႆႇဢဝ်ဢၼ်လႂ် ဢမ်ႇပႆႇႁဵတ်းတြႃးၼႆႉ တေလႆႈဢဝ်သိၼ်သီႇလၼႆႉ ၼမ်းၼႃႇ။ ၵူၼ်းဢၼ်ႁဵတ်းတြႃးၼႆႉ ပိူၼ်ႈတေလႆႈဢဝ်သိၼ်ၼမ်းၼႃႇဝႃႈ။ မုၼ်ၼင်ႇမုၼ်ၸဝ်ႈၼႆႉ မၼ်းၸႅၵ်ႇၽႄဝႆႉသွင် ဢၼ်ႇထတုရ ဝိပသ်သၼႃႇတုရ ယဝ်ႉၵေႃႈ ပရိယတ်ႉ ပတိပတ်ႉ ပတိဝေႇထ။ ပရိယတ်ႉၼႆႉ ႁဵၼ်းႁူႉဢဝ် ပၢႆးႁူႉ ပၢႆးသင်ႇ ပၢႆးသွၼ် ၼႂ်းထမ်းပိတၵၢတ်ႈသၢမ်ၵွင်။ ဢၼ်ၼႆႉ ၸင်ႇတေၶိုင်တၢၼ်ႇဝႃႈ ပဵၼ်မုၼ်ၸဝ်ႈပရိယတ်ႉ ႁွင်ႉဝႃႈ ၶၼ်ႇထတုရ။ မုၼ်ၸဝ်ႈပတိပတ်ႉၼၼ်ႉၼႆႉ သမ်ႉပဵၼ်ဝိပသ်သၼႃႇတုရ ၸၢင်ႈတိုဝ်းၵမ် ၼင်ႇလႄႈ ပေႃးတေပူၼ်ႉလွင်ႈတၢင်းတုၵ်ႉၶ ပေႃးတေလႆႈမၵ်ႉလႆႈၽူဝ်ႇၼၼ်ႉ ႁွင်ႉဝႃႈ မုၼ်ၸဝ်ႈဝိပသ်သၼႃႇတုရ ပတိပတ်ႉတိ ပတိဝေႇထၼႆႉ မၼ်းႁွတ်ႈၵႂႃႇထိုင်တီႈ ၼိပ်ႉပၢၼ်ႇ တီႈၵတ်းယဵၼ် ႁွင်ႉဝႃႈ ပတိဝေႇထ မီးဢၵၢၼ်တႃႇတေႁဵတ်း။ ၵူၺ်းၵႃႈ မုၼ်ၸဝ်ႈပရိယတ်ႉၼၼ်ႉၼႆႉ ပေႃးဢမ်ႇႁဵတ်းၵၢၼ်တြႃးၼႆၸိုင်ၼႆ တေလႆႈဢဝ်ဝိၼႆးၼႆႉ ဢဝ်ဢုပတေႇ ဢဝ်ၵူတ်းမၢႆၼႂ်းၶေႃႈထမ်ႇမဝိၼႆးၼၼ်ႉၼႆႉ ပေႃးတေယေႃႈၵႅပ်ႈတႄႉၼႆၵေႃႈ ဢၼ်ၵႅပ်ႈလိူဝ်ပိူၼ်ႈတီႈသုတ်းၼႆႉ မၼ်းပဵၼ်ဢတ်ႉတၼႆႉၼႃႇၵေႃႈ ပေႃးတေၵႂၢင်ႈလိူဝ်သေဢတ်ႉတၼႆႉ ပဵၼ်သိၼ်ႁႃႈ၊ ၵႂၢင်ႈလိူဝ်သိၼ်ႁႃႈ ပဵၼ်သိၼ်ပႅတ်ႇ၊ ၵႂၢင်ႈလိူဝ်သိၼ်ပႅတ်ႇ ပဵၼ်သိၼ် 10၊ ၵႂၢင်ႈလိူဝ်သိၼ် 10 ၼႆႉ ပဵၼ်သိၼ် 100 ပၢႆ၊ သိၼ်ၸဝ်ႈသၢင်ႇၼႆႉ မီး 100 ပၢႆၼႃႇ။ ယဝ်ႉၵေႃႈ သိၼ် 227၊ သိၼ် 300 ပၢႆ။ ဢၼ်ၵႂၢင်ႈလိူဝ်သိၼ် တင်းမူတ်းတင်းသဵင်ႈၼႆႉ မီးယူႇၶိုဝ်း 21,000။ ၼႂ်းဝိၼယၼႆႉ ၵပ်းၵၢႆႇလူၺ်ႈလွင်ႈဢုပတေႇ ၵပ်းၵၢႆႇလူၺ်ႈလွင်ႈဝိၼႆး ၵပ်းၵၢႆႇလူၺ်ႈလွင်ႈၸီးၵၢၼ်း ၼႆႉ ပေႃးတေဝႃႈ ဢဝ်လွင်ႈသိၼ်ဝႃႈ ပေႃးဢၼ်ၵူၼ်းၸၢင်ႈႁဵၼ်းႁူႉဢဝ်လွင်ႈပၢႆးလိၵ်ႈပိင်ႇၺႃႇၼႆႉ ပေႃးဢမ်ႇဢဝ်ဢိၼ်ႇတရေႇ ဢမ်ႇဢဝ်ဝိၼႆးထိင်းဢဝ်ၼႆႉ မၼ်းၸၢင်ႈႁဵတ်းၽိတ်းႁဵတ်းပိူင်ႈမၼ်းၼႃႇ။ ၵူၼ်းၸၢင်ႈတိုဝ်းၵမ်တြႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈၸၢင်ႈတႄႉ တေလႆႈဢဝ်ပိင်ႇၺႃႇၼမ်းၼႃႈ၊ မိူဝ်ႈဢမ်ႇၸၢင်ႈၼၼ်ႉ မိူဝ်ႈယူႇ မိူဝ်ႈၸုၵ်း မိူဝ်ႈၵႂႃႇ မိူဝ်ႈပႆၼၼ်ႉၼႆ တေလႆႈဢဝ်ဝိၼႆးၼမ်းၼႃႈ၊ တေလႆႈဢဝ်ဢိၼ်ႇတရိယႃႇၼမ်းၼႃႈ၊ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈလႄႈ တေလႆႈဢဝ်ဝိၼႆးထိင်းၸွမ်းၼႆႉၼႃႇ။ ပေႃးဢမ်ႇဢဝ်ဝိၼႆးထိင်းၸွမ်းၼႆ မၼ်းဢမ်ႇလႆႈ။ ၸင်ႇဝႃႈ သိၼ်သီႇလၼႆႉ မၼ်းတေႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ်၊ မၼ်းႁဵတ်းႁႂ်ႈႁဝ်းၵူမ်ႈ ႁဝ်းဝူၺ်ႇႁဝ်းႁၢင်ႈ၊ မၼ်းလီလူလီတူၺ်းၼႃႇ သိၼ်။ ဢၢႆႁွမ်ၶွင်သိၼ်ၼႆႉ ႁွမ်တူဝ်ႈၵႂႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ။ ဢၢႆႁွမ်သိၼ်ၼႆႉ တွၼ်ႈၼင်ႇၶုၼ်ၽီၶဝ်ၼႆႉ ယင်းဝႆႈမႃး ၵူၼ်းတီႈမီးသိၼ် ၶုၼ်ၼၼ်ႉပဵၼ်ၸွမ်ၽီ ၶုၼ်သဵတ်ႈၸႃးပဵၼ်ၸွမ်ၽီၼႂ်းမိူင်းၽီၼၼ်ႉ ဝႆႈမႃးၼႂ်းမိူင်းၶူင်းၵၢင် ဝႆႈၽူႈမီးသိၼ်ဝႃႈ ဢၢႆႁွမ်ၵူၼ်းမီးသိၼ်ၼႆႉ ႁွမ်ထိုင်မိူင်းၽီပုၼ်ႉၼႃႇ။ ပေႃးသိၼ်မၼ်းၵတ်ႉၶႅၼ်ႇၼႃႇၼႆႉ ၸၢင်ႈၵတ်ႉၶႅၼ်ႇၼႃႇၼႆႉ တီႈယူႇၶုၼ်သဵတ်ႈၸႃးပေႃးသၼ်ႇၼႃႇ။ ပေႃးတီႈယူႇမၼ်းသၼ်ႇမႃးယဝ်ႉၼႆႉ မၼ်းၵူဝ်မၼ်း ၸဝ်ႈၼႆႉ မၼ်းတေမႃးတႅၼ်းၵဝ်ဢႃႈၼႆ မၼ်းၵေႃႈမႃးယႃႉၵူႈၸိူဝ်ႉၵူႈလွင်ႈၵေႃႈမီး မၢင်ၶုၼ်သဵတ်ႈၸႃးၵေႃႈ ပိူဝ်ႈၵႃႈတူၺ်းလွင်ႈၸွမ်းမၼ်း မၼ်းႁဵတ်းၸိူင်ႉႁိုဝ် လႆႈၸွႆႈလိူဝ်ၸိူင်ႉႁိုဝ်ၼႆႉ သိၼ်ၼႆႉ မၼ်းႁွမ်ၸွတ်ႇထိုင်မိူင်းၽီပုၼ်ႉဝႃႈ။ မွၵ်ႇမႆႉၼႆႉ မၼ်းႁွမ်ၵေႃႈ ႁွမ်ၸွမ်းသၢႆလူမ်းၼႆႉဝႃႈ။ မွၵ်ႇၶဝ်ႈတႅၵ်ႇၼၼ်ႉၼႃႇ မွၵ်ႇသၽႃႇမွၵ်ႇၼႆႉ မွၵ်ႇၶဝ်ႈတႅၵ်ႇၼႆႉ ႁွမ်လိူဝ်ပိူၼ်ႈဝႃႈ။ ဢၼ်မႃးၼႂ်းထမ်ႇမပတၼႃႇ မွၵ်ႇၶဝ်ႈတႅၵ်ႇၼႆႉ ႁွမ်လိူဝ်ပိူၼ်ႈဝႃႈ။ မွၵ်ႇၶဝ်ႈတႅၵ်ႇ မၢင်ၵေႃႉၵေႃႈဝႃႈ မွၵ်ႇၶဝ်ႈတႅၵ်ႇ တၢင်းမိူင်းထႆးၼႆႉ ႁွင်ႉဝႃႈပဵၼ်မွၵ်ႇမလိ။ တၢင်းတူဝ်ၵေႃႈ မၢင်ၵေႃႉၶဝ်ႁွင်ႉမွၵ်ႇၶဝ်ႈတႅၵ်ႇ မၢင်ၵေႃႉၵေႃႈႁွင်ႉမွၵ်ႇတေႇဝႃႇ။ ဢၼ်မၼ်းယႂ်ႇၼႆႉ မွၵ်ႇၶဝ်ႈတႅၵ်ႇ ၶဝ်ထၢင်ႇႁွင်ႉမွၵ်ႇတေႇဝႃႇ။ မွၵ်ႇသၽႃႇမွၵ်ႇၼႆႉ ဢမ်ႇၶိုတ်း မွၵ်ႇၶဝ်ႈတႅၵ်ႇဝႃႈ တၢင်းႁွမ်ၼႃႇ။ ၵူၺ်းၵႃႈ မၼ်းႁွမ်ၸွမ်းသၢႆလူမ်းၼႆဝႃႈ ပေႃးလူမ်းၽွင်းၵႂႃႇတၢင်းလႂ်ၵေႃႈ ႁွမ်ၵႂႃႇတၢင်းၼၼ်ႉၼႆဝႃႈ။ ၵႅၼ်ႇႁွမ် သၽႃႇၵႅၼ်ႇႁွမ်ၼႆႉ ဢမ်ႇၶိုတ်းၵႅၼ်ႇ မႆႉၼၢမ်ႇသႃႇလႅင်ဝႃႈ။ မႆႉၼၢမ်ႇသႃႇလႅင်ၼႆႉ ႁွမ်လိူဝ်ပိူၼ်ႈဝူတ်ႉဝူတ်ႉဝႃႈ။ ၼႂ်းလွၼ်ႉၼႂ်းၵႅၼ်ႇ မႆႉဢၼ်ႁွမ်ၼၼ်ႉ ဢမ်ႇၶိုတ်း မႆႉၼၢမ်ႇသႃႇလႅင်ဝႃႈ။ ၵူၺ်းၵႃႈ လွင်ႈႁွမ်တူဝ်ၵႂႃႇထိုင် ၸွတ်ႇထိုင်မိူင်းၵူၼ်းမိူင်းၽီၼႆႉ ဢမ်ႇၶိုတ်းသိၼ်သီႇလဝႃႈ။ မၼ်းႁဵတ်းႁႂ်ႈမီးလွင်ႈတၢင်းဢၢႆႁွမ်ၼင်ႇၵဝ်ႇဝႃႈ။ ႁဝ်းဝႃႈမီးပိုၼ်ႉထၢၼ် မီးသိၼ်ၵူၺ်းၼင်ႇၵဝ်ႇၼႆ ပႆႇဝႃႈ လွင်ႈသမႃႇထိလႄႈ လွင်ႈတၢင်းပိၺ်ႇၺႃႇတိူဝ်ႉ။ ၸင်ႇဝႃႈ ဢၼ်ၼႆႉၵေႃႈ ပဵၼ်ငဝ်ႈၶၢမ်ႇမၼ်းၼင်ႇၵဝ်ႇ ၵပ်းၵၢႆႇလူၺ်ႈလွင်ႈသိၼ်သီႇလၼႆႉ။ မၢင်ၵေႃႉမၢင်ပွၵ်ႈၼႆႉ ႁဝ်းတေဢဝ်ပိၺ်ႇၺႃႇလႄႈ ႁဝ်းသမ်ႉထိင်းဢိၼ်ႇတြေႇ တူဝ်ႁဝ်းၼႆႉၵေႃႈ မၼ်းၵေႃႈဢမ်ႇလႆႈၼင်ႇၵဝ်ႇၼႃႇ။ မၼ်းၼႂ်းဢရိယမၵ်ႉၵပႅတ်ႇပိူင်ၼႆႉ မၼ်းပႃးၼႃႇ ပိၺ်ႇၺႃႇ သီႇလ သမႃႇထိၼႆႉ။ ၵူၺ်းၵႃႈ ၼႂ်းပိၺ်ႇၺႃႇ သီႇလ သမႃႇထိၼႆႉ မၢင်ပွၵ်ႈၵေႃႈ တေလႆႈၸႂ်ႉ သီႇလ သမႃႇထိ ပိၺ်ႇၺႃႇ၊ မၢင်ပွၵ်ႈၵေႃႈ တေလႆႈၸႂ်ႉ သမႃႇထိ ပိၺ်ႇၺႃႇ သီႇလ ၼင်ႇၵဝ်ႇ၊ ဢၼုလူမ်ႇ ပတိလူမ်ႇ ၼင်ႇၵဝ်ႇ။ ဝၵ်ႉလဵဝ်ဝၵ်ႉၼၼ်ႉၵေႃႈ ဢမ်ႇလႆႈၼင်ႇၵဝ်ႇ၊ ၵွပ်ႈပိူဝ်ႈမၼ်းပဵၼ်ၶွင် တႃႇတေၸွႆႈထႅမ်ၵၼ်ၼႃႇ။ မၼ်းမိူၼ်ႁိုဝ်လႃႇၼႆ မိူၼ်လေႃႉၼၼ်ႉၼႃႇ၊ မီးလေႃႉ မၼ်းမီးမၢၵ်ႇလေႃႉၵေႃႈ ဢမ်ႇလႆႈ၊ မီးမၢၵ်ႇလေႃႉလႄႈ သမ်ႉမီးမႃႉသႂ်ႇၼႆၵေႃႈ ဢမ်ႇလႆႈ၊ မီးမႃႉသႂ်ႇၵေႃႈ ဢမ်ႇမီးၵူၼ်းႁေႃႈမၼ်းၵေႃႈ ဢမ်ႇလႆႈ၊ မိူၼ်ၼၼ်။ ၼႂ်းသိၼ်ၼႆႉ မၼ်းမိူၼ်ၼင်ႇ သိၼ်သီႇလၼႆႉ မၼ်းမိူၼ်ၼင်ႇမႃႉ မိူၼ်ၼင်ႇဝူဝ်းၼၼ်ႉၼႃႇ။ သမႃႇထိၼႆႉ မၼ်းမိူၼ်ၼင်ႇလေႃႉမၼ်း၊ ပိၺ်ႇၺႃႇၼႆႉ မၼ်းမိူၼ်ၼင်ႇၵူၼ်းႁေႃႈမၼ်းၼႃႇ။ ၶွင်ဝႃႈ ပိၺ်ႇၺႃႇ သီႇလ သမႃႇထိၼႆႉ မၼ်းတေလႆႈၵိုၵ်းၸွမ်းၵၼ်ၼႃႇ၊ မၼ်းၸင်ႇတေၵႂႃႇလႆႈ၊ မၼ်းၸင်ႇတေ လေႃႉမၼ်းၸင်ႇတေပၼ်ႇလႆႈ၊ ပိုင်ႈဢိင်လိူဝ်သေဢၼ်လႂ်ဢၼ်ၼၼ်ႉၵေႃႈ ဢမ်ႇလႆႈၼင်ႇၵဝ်ႇ။ မၼ်းတေလႆႈၵိုၵ်းၸွမ်းၵၼ်ၼၼ်ႉၼႃႇ။ ၸင်ႇလႆႈႁွင်ႉဝႃႈ ပိၺ်ႇၺႃႇ သီႇလ သမႃႇထိၼႆႉၼႃႇ။ ၵွပ်ႈပိူဝ်ႈဝႃႈ သိၼ်ၼႆႉ မၼ်းတေႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ် ဢၢႆႁွမ်မၼ်းၼႆႉ ႁွတ်ႈထိုင်မိူင်းၽီမိူင်းသၢင်ပုၼ်ႉ။ သမႃႇထိၼၼ်ႉ မၼ်းတေႁဵတ်းႁႂ်ႈႁဝ်း တူဝ်ၼိမ်ၸႂ်ၼိမ် ၸႂ်ဢမ်ႇလွၵ်းလွၵ်းလႅၵ်ႈလႅၵ်ႈ။ ၼႂ်းသမႃႇထိၼႆႉ မၼ်းသမ်ႉမီးယူႇသၢမ်ဢၼ်ၼႃႇ၊ သမ္မာဝႃႇယႃႇမ သမ္မာသတိ သမ္မာသမႃႇထိ။ ဢၼ်ၼႆႉ သၢမ်တူဝ်ၼႆႉ ပဵၼ်သမႃႇထိဢၼ်လဵဝ်ၵၼ်။ သမ္မာဝႃႇယႃႇမ ဢၼ်ဝႃႈၼၼ်ႉ ဢထိထၢၼ်ႇၼႃႇ။ ပွင်ႇဝႃႈ ဢၼ်ႁဵတ်းသမထၵေႃႈယဝ်ႉ ႁဵတ်းဝိပသ်သၼႃႇၵေႃႈယဝ်ႉ တေလႆႈမီး ႁႅင်းသမ္မာဝႃႇယႃႇမ ႁႅင်းဢထိထၢၼ်ႇၼႆႉ။ ၵူၼ်းႁဝ်းၼႆႉ ပေႃးဢမ်ႇမီးႁႅင်းဢထိထၢၼ်ႇၼႆႉ ဢဝ်ၸႂ်ဝၢင်းဝႆႉၼႃႇ။ ၶႂ်ႈၵႂႃႇၸိူင်ႉႁိုဝ် ၶႂ်ႈယူႇၸိူင်ႉႁိုဝ် ၶႂ်ႈသဝ်းၸိူင်ႉႁိုဝ် ၶႂ်ႈၼွၼ်းၸိူင်ႉႁိုဝ်ၼႆၵေႃႈ ပေႃးမၼ်းတုၵ်ႉၶမႃး ဢိတ်းဢွၼ်ႇၼႆၵေႃႈ ၶၢႆႉပဵၼ် ပၼ်မၼ်းၼႆၵေႃႈ ဢဝ်ၸႂ်မၼ်းဝႃႈတိၵ်းတိၵ်းၼႆၼႃႇ။ ၵူၼ်းႁဝ်းၼႆႉ ပေႃးမၼ်းမီး လွင်ႈတၢင်းဢထိထၢၼ်ႇ မီးသမ္မာဝႃႇယႃႇမၼႆႉ ႁဵတ်းသင်ၵေႃႈ မၼ်းဢမ်ႇဢွင်ႇလႆႈ၊ ႁဵတ်းသင်ၵေႃႈ မၼ်းဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ။ မိူဝ်ႈတိုၵ်ႉႁဵတ်းယူႇၼၼ်ႉၼႆႉ ပေႃးမၼ်းပႆႇထိုင်တီႈႁဝ်းၵိုတ်းပႅတ်ႈလႆႈၼႆၵေႃႈ မၼ်းဢမ်ႇဢွင်ႇလႆႈၼႃႇ၊ ႁဵတ်းၵၢၼ်သင်ၵေႃႈယဝ်ႉဢႃႈ။ မိူၼ်ႁဝ်းႁဵတ်းႁႆႈႁဵတ်းၼႃး မိူၼ်ၵၼ်ၼင်ႇၵဝ်ႇဢႃႈ။ ႁဝ်းထႆ ပေႃးထႆယဝ်ႉၵေႃႈ ၽူၼ်မႃး ယဝ်ႉလူဝ်ႇဝၢၼ်ႇၵႃႈ သမ်ႉပွႆႇၵႃႈဝႆႉၸိူင်ႉၼၼ်ၼႆ ဢမ်ႇလႆႈၼႃႇ၊ မၼ်းဝၢၼ်ႇၵႃႈ သမ်ႉလူဝ်ႇလူၵ်ႉၵႃႈ သမ်ႉလူဝ်ႇၵႂႃႇသွမ်ႈထႅင်ႈ။ သမ်ႉလူဝ်ႇတူၺ်း လူဝ်ႇသႂ်ႇ ဢေႃးၸႃႇသႂ်ႇႁႅင်းမၼ်းထႅင်ႈ သမ်ႉလႆႈလူဝ်ႇလုမ်းလႃးမၼ်းထႅင်ႈ။ ပေႃးယႂ်ႇယႃႇၶိုၼ်ႈမႃးၼႆ သမ်ႉတေလႆႈၵႆႉလုမ်းလႃးမၼ်းထႅင်ႈၼႆလႄႈ ၵႃႈၸူဝ်ႈတေလႆႈၶဝ်ႈမႃးၼႆၵေႃႈ တေလႆႈၸႂ်ႉၶၢဝ်းယၢမ်း လၢႆပွၵ်ႈလၢႆၽဝ်ႇ တေလႆႈႁဵတ်းၼၼ်ႉၼေႃႈ။ မိူၼ်ငၢႆႈၼေႃႈ တေလႆႈပုၵ်ႇလႆႈသွမ်ႈ ဝၢၼ်ႇၵႃႈလႆႈပုၵ်ႇလႆႈသွမ်ႈၼၼ်ႉ ထိုင်တီႈဝၢၼ်ႇၵႃႈမၼ်းၶိုၼ်ႈယဝ်ႉ ပွႆႇဝႆႉၵေႃႈ မၼ်းပဵၼ်ၶဝ်ႈယဝ်ႉ မၼ်းပဵၼ်ၼၼ်ၵေႃႈ ႁဝ်းဝႃႈ ႁဵတ်းၵၢၼ်သင်ၵေႃႈယဝ်ႉ ပေႃးႁဝ်းဢမ်ႇမီးလွင်ႈတၢင်းႁဵတ်းငၢၼ်းဢၼ်သုင်သုတ်း ထိုင်တီႈထိုင်တၢင်းၼႆၵေႃႈ ႁဵတ်းသင်ၵေႃႈ မၼ်းဢမ်ႇယဝ်ႉတူဝ်ႈ။ မိူၼ်ႁဝ်းႁဵတ်းသင် ႁဵတ်းႁေႃႁဵတ်းႁိူၼ်း ႁဵတ်းသဵၼ်ႈတႃႈသဵၼ်ႈတၢင်းၼႆၵေႃႈ ႁဵတ်းႁေႃႁဵတ်းႁိူၼ်းၼၼ်ႉ တိုၵ်ႉပၵ်းသဝ်မၼ်းယူႇ မုင်းၵေႃႈဢမ်ႇမုင်း ၶိုၼ်ႈၵေႃႈ ႁိုင်မႃးၵေႃႈ မၼ်းၵေႃႈ တေလူႉတေၵူၼ်ႇ တေပင်းတေၵွႆၼႃႇၶႃႈ။ ပေႃးပၵ်းသဝ်မၼ်းၵေႃႈ လူဝ်ႇမုင်း၊ ပေႃးမုင်းယဝ်ႉ သမ်ႉယဝ်ႉ တေလႆႈႁႄႉႁပ်ႉတပ်ႉမၼ်းထႅင်ႈ မိူၼ်ႁဝ်းႁဵတ်းဝႃး ႁဵတ်းဝတ်ႉႁဵတ်းဝႃးၼႆႉ ႁဵတ်းထမ်ႇမရုင်ႇ။ ၵေႃႈၼႆ လေႃႇပိုၼ်ႉမၼ်းၼႆႉ လေႃႇသဝ်ဢႆႈ၊ ပေႃးလေႃႇသဝ်ၵေႃႈ မုင်းပၼ်မၼ်းၼႆႉ မၼ်းသမ်ႉယဝ်ႉၵၢၼ်ၼႃႇၶႃႈၼႆႉ။ ပေႃးမုင်းပၼ်ၼႃႇ သမ်ႉလူဝ်ႇတပ်ႉပၼ်မၼ်းထႅင်ႈ၊ လူဝ်ႇတပ်ႉပၼ်မၼ်းထႅင်ႈ၊ လူဝ်ႇသႂ်ႇတိုမ်းသႂ်ႇသင် ပေႃးမၼ်းမႆႈမႃးၼၼ်ႉၼႃႇ လူဝ်ႇလႆႈသႂ်ႇတိုမ်းပၼ် သဵင်မၼ်းဢူၼ်ႈမၼ်းမေႃးမႃး မၼ်းၵေႃႈတေၶႅၼ်းၼိတ်ႉၼိုင်ႈ။ ပေႃးဢမ်ႇမီးတိုမ်းၵေႃႈ သဵင်မၼ်းဢူၼ်ႈမၼ်းမေႃးႁႅင်းၼႃႇ။ လႄႈသင်ၼႆႉ မၼ်းဢမ်ႇယဝ်ႉတီႈဢၼ်ဝႃႈ လေႃႇယဝ်ႉၵေႃႈ မုင်းမၼ်းဢမ်ႇယဝ်ႉတီႈၼၼ်ႈၼႃႇ။ လႄႈၵေႃႈၼႆႉ ပေႃးဢမ်ႇတၢပ်ႈၼႆႁႃႉ သမ်ႉတေလႆႈသႂ်ႇ တေလႆႈၵၢင်သုတ်းၼႃႇ။ ပေႃးဢမ်ႇၵၢင်ၵေႃႈ သမ်ႉယုင်းမီးၼၼ်ႉၼႃႇ။ ၵူၺ်းဝႃႈ ပေႃးဝႃႈမၼ်းမီး မၼ်းႁႄႉလွင်ႈမူတ်ႉလွင်ႈယုင်းလႆႈၼႆၵေႃႈ ႁဝ်းၼင်ႈတြႃးသိုဝ်ႈၼႆႉ မၼ်းတေလႆႈတူၺ်း မၼ်းတေလႆႈႁၼ်ၵၼ်။ ဢၼ်ၵႂၢင်ႈၵေႃႈ မၼ်းတေႁၼ်ဢၼ်ၵႂၢင်ႈ၊ ဢၼ်ၵိပ်ႇၵေႃႈ မိူၼ်ၼင်ႇၵႂၢင်ႈဝႆႉ။ ၵူၺ်းဝႃႈ ပေႃးမၼ်းၵႂၢင်ႈၼႆ ပေႃးဝႃႈမၼ်းမီးဢၼ်လႂ်ႁႄႉႁပ်ႉတပ်ႉဝႆႉၼႆ ပေႃးႁဝ်းသႂ်ႇသုတ်း သႂ်ႇႁႄႉၵၢင်သုတ်းၼႆၵေႃႈ မၼ်းဢမ်ႇႁၼ်ၼၼ်ႉၼႃႇ။ ႁဵတ်းသိုဝ်ႈၼင်ႈသိုဝ်ႈ ဢသင်မၼ်းမိူၼ်ၼင်ႇ မႆႈၵေႃႈမႆႈႁင်းမၼ်းၼႆ ယဝ်ႉၵေႃႈမၼ်းဢမ်ႇႁၼ်ဝႃႈ ႁဝ်းၼင်ႈတြႃးသိုဝ်ႈ ႁဵတ်းသိုဝ်ႈၵေႃႈ ပဵၼ်ၸိူင်ႉၼၼ်ၵႃႈ။ ဢၼ်လႂ်ဢၼ်လႂ်ၼႆၵေႃႈ မၼ်းၵေႃႈယဝ်ႉၵမ်းလဵဝ်ၼၼ်ႉၼႃႇ၊ မၼ်းတေလႆႈႁဵတ်းထိုင်မၼ်းၵေႃႈယဝ်ႉၵၢၼ်ၵႂႃႇ။ ၼႆႁွင်ႉဝႃႈ ၶေႃႈတၢင်းႁဵတ်းငၢၼ်း ၼၼ်ႉၵေႃႈ သမႃႇဝႃႇယႃႇမ လွင်ႈတၢင်းၶတ်းၸႂ်။ ပေႃးဢမ်ႇမီးလွင်ႈတၢင်းၸိူင်ႉၼၼ်ၼႆၵေႃႈ မၼ်းဢမ်ႇမီးပဝ်ႉမၢႆၼႃႇ၊ မၼ်းဢမ်ႇမီးလွင်ႈတၢင်းယိူင်းဢၢၼ်းၼႃႇ၊ မၼ်းတေယဝ်ႉသိုဝ်ႈပဵၼ်သိုဝ်ႈ တၢင်းၼႃႈမႃးၼၼ်ႉ မၼ်းဢမ်ႇႁူႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉမၼ်းၶၢတ်ႇလွင်ႈတၢင်း ဢထိထၢၼ်ႇၵေႃႈဢမ်ႇလႆႈ။ ၵေႃႈၼႆ သမ်ႇမႃႇသတိၼႆႉ ဢၼ်ၼႆႉမၼ်းယူႇၼႂ်းၸုမ်းသမႃႇထိလူး။ သမ်ႇမႃႇသတိဢၼ်ဝႃႈၼႆႉ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းၶဝ်ႈၸႂ်ၵၢၼ်ဢၼ်ၼၼ်ႉ။ တႄႇဝႃႈႁဝ်းႁဵတ်း ပေႃးႁဝ်းတိုၵ်ႉႁဵတ်းၵၢၼ်တြႃးၼႆႉ ႁဝ်းသမ်ႉၵႂႃႇဝူၼ်ႉလွင်ႈဢၼ်မၼ်းတြႃး၊ ႁဝ်းႁဵတ်းၵၢၼ်တြႃး ႁဝ်းသမ်ႉၵႂႃႇဝူၼ်ႉလွင်ႈၵႃႉလွင်ႈၶၢႆ၊ ႁဝ်းသမ်ႉၵႂႃႇဝူၼ်ႉလွင်ႈႁေႃလွင်ႈႁိူၼ်း လွင်ႈယူႇလွင်ႈသဝ်းၼႆႉၼႃႇ။ မိူၼ်ႁဝ်းပဵၼ်မုၼ်ၸဝ်ႈၼႃႇ၊ ႁဝ်းပဵၼ်မုၼ်ၸဝ်ႈ ႁဝ်းပဵၼ်လုၵ်ႈႁၵ်ႉၽြႃးၼႆႉ ႁဝ်းသမ်ႉၵႂႃႇဝူၼ်ႉလွင်ႈ လုၵ်ႈလွင်ႈလၢၼ်လွင်ႈမေးယူႇၸိူင်ႉၼႆ၊ လွင်ႈႁဵတ်းလွင်ႈတႄႇလွင်ႈသၢင်ႈယူႇၸိူင်ႉၼႆ။ ဢၼ်ၼႆႉပွင်ႇဝႃႈ မၼ်းဢမ်ႇၸႂ်ႈပဵၼ်သမ်ႇမႃႇသတိယဝ်ႉၼႃႇ၊ မၼ်းပဵၼ်မိတ်ႉသႃႇသတိပႅတ်ႈယဝ်ႉ။ ႁဵတ်းလႄႈ တူဝ်ၸဝ်ႈၵဝ်ႇပဵၼ်ႁိုဝ်၊ တူဝ်ၸဝ်ႈၵဝ်ႇသမ်ႉထုၵ်ႇလီႁဵတ်းၵၢၼ်သင်၊ ၵၢၼ်ၸဝ်ႈၵဝ်ႇၼႆႉမီးသင်ၼႆၼႆႉ မၼ်းလူဝ်ႇလႆႈႁူႉၼၼ်ႉၼႃႇ။ ၵူၼ်းႁဝ်းၵေႃႈ ဢမ်ႇႁူႉၵၢၼ်ၸဝ်ႈၵဝ်ႇၵေႃႈ ပေႃးဢမ်ႇႁူႉၵၢၼ်ၸဝ်ႈၵဝ်ႇၵေႃႈ ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်းၵေႃႈ မိူၼ်ၼင်ႇၵိၼ်ၸၢင်ႈပႂ်ႉဝတ်ႉၼၼ်ႉၼႃႇ။ ယူႇၵွင်းမူး ၵိၼ်ၸၢင်ႈပႂ်ႉၵွင်းမူးၼႃႇ၊ ယူႇပႃႇႁဵဝ်ႈ ၵိၼ်ၸၢင်ႈပႂ်ႉပႃႇႁဵဝ်ႈၼၼ်ႉၼႃႇ၊ ယူႇဝတ်ႉယူႇဝႃး ၵိၼ်ၸၢင်ႈပႂ်ႉဝတ်ႉၸႂ်ႉဝႃးၼၼ်ႉၼႃႇ။ ၼႆႉ ပွင်ႇဝႃႈ ႁဵတ်းယူႇ ဢမ်ႇႁဵတ်းၵေႃႈ ပဵၼ်ၸိူင်ႉၼၼ်ၼႃႇ။ မိူၼ်ၼင်ႇၵၢၼ်မုၼ်ၸဝ်ႈၼႆႉ မၼ်းမီးယူႇသွင်ပိူင် ပရိယတ်ႉ ပတိပတ်ႉ ၶၼ်ႇထႃႇထုရ ဝိပသ်သၼႃႇထုရ။ မိူဝ်ႈယင်းတိုၵ်ႉၼုမ်ႇတိုၵ်ႉၵမ်ၵေႃႈ ႁဵတ်းဢဝ်ပရိယတ်ႉ တီႈတႄႉ ပေႃးသၢဝ်းလိူဝ်လိူဝ်ၵေႃႈ မၼ်းႁဵတ်းၵေႃႈ ဢမ်ႇတၼ်းယဝ်ႉဝႃႈ လူဝ်ႇပတိပတ်ႉၼႆႉ။ ဢႃႇယွႆႇမၼ်းၼႆႉ မၼ်းၶိုဝ်းပူၼ်ႉ 25 ၼႃႇ ပေႃးတေႁဵတ်းသင်ၵေႃႈ မၼ်းတေလႆႈၶိုတ်းပိူၼ်ႈ။ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ဢသၢၵ်ႈ 25 ၼႆႉ မၼ်းပဵၼ်ၶၢဝ်းယၢမ်းပထမဢႃႇယွႆႇ။ ဝၢႆးသေၼၼ်ႉမႃးတႄႉ မၼ်းၵႂႃႇႁဵတ်းၵေႃႈ မၼ်းဢမ်ႇတၼ်းၶိုတ်းတၼ်းသၼ်ႇပိူၼ်ႈဢေႃႈ။ ၵူၺ်းၵႃႈ ဢမ်ႇတၼ်းၶိုတ်းတၼ်းသၼ်ႇၼႆၼႆႉ ဢၼ်တူၵ်းလုၼ်းၼႆႉ ၽၢႆႇပတိပတ်ႉ ဢမ်ႇပႆႇတူၵ်းလုၼ်း။ ၶဝ်ဝႃႈ ၶၼ်ႇထႃႇထုရ ဝိပသ်သၼႃႇထုရ ဢမ်ႇပႆႇတူၵ်းလုၼ်းတိူဝ်ႉ။ ၶၼ်ႇထႃႇထုရ တူၵ်းလုၼ်းၼႆၵေႃႈ ဝိပသ်သၼႃႇ ဢမ်ႇပႆႇတူၵ်းလုၼ်းတိူဝ်ႉ။ တီႈတႄႉ ထမ်းတင်းမူတ်းတင်းသဵင်ႈၼႆၵေႃႈ မၼ်းမီးဢၼ်လဵဝ်ဝႆႉၼင်ႇၵဝ်ႇ။ ဢၼ်တႄႉမၼ်းၵေႃႈ မီးဢၼ်လဵဝ်ဝႆႉၼင်ႇၵဝ်ႇ။ ၵူၺ်းၵႃႈ ဢၼ်ၼၼ်ႉတႄႉ လွင်ႈတႃႇတီႈမၼ်းၸႅၵ်ႇၽႄလႄႈ မီးတီႈမၢႆတီႈတွင်း မီးသႃႇသၼသၢၵ်ႈသေႇၼႆၼၼ်ႉၼႆႉ တီႈတႄႉ ထမ်းတႄႉ မၼ်းၵိူတ်ႇၶိုၼ်ႈၼႂ်းတူဝ်ၸႂ်ၽႂ်မၼ်းၼႃႇ မၼ်းလူဝ်ႇၸီႉႁႂ်ႈမၼ်းလုၵ်ႉလႅင်းမႃးၼႆၼင်ႇၵဝ်ႇ။ ယႃႇမၼ်းမိူၼ်ၼင်ႇၼၼ်ၼႃႇ ပေႃးဢမ်ႇမီးသမ်ႇမႃႇသတိ မိူၼ်ႁဝ်းမႃးႁဵတ်းၵၢၼ်တြႃးၼႃႇ ႁဝ်းၵေႃႈလူဝ်ႇၶဝ်ႈၸႂ်ၵၢၼ်တြႃးၼၼ်ႉၼႃႇ။ ဢမ်ႇၸႂ်ႈဝႃႈ မႃးႁဵတ်းၵၢၼ်တြႃးၼႆႉ ႁဝ်းသမ်ႉၵႂႃႇၽုၵ်ႇၸႂ်လႆႈ ဢၼ်ၼၼ်ႉဢၼ်ၼႃႈ၊ ၽုၵ်ႇၸႂ်လႆႈ တၢင်းႁေႃတၢင်းငိုၼ်း၊ ၽုၵ်ႇၸႂ်လႆႈ တၢင်းဝၢၼ်ႈတၢင်းၶူင်ႇ၊ ၽုၵ်ႇၸႂ်လႆႈ တၢင်းဝၢၼ်ႈတၢင်းမိူင်း ယူႇတိၵ်းတိၵ်း၊ ၽုၵ်ႇၸႂ်လႆႈ ဢၼ်ႁဵတ်းဢၼ်ႁႃဢၼ်သၢင်ႈ တိၵ်းတိၵ်းၼႆႉ မၼ်းၸပ်းၵၼ်ၵပ်းဢၼ်လွင်ႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၵႃႈႁဝ်းဝႃႈ ၵၢၼ်ဢၼ်လႂ်ၼၼ်ႉၼၼ်ႉၼႃႇ။ ဢၼ်ၼႆႉမၼ်းၶၢတ်ႇသမ်ႇမႃႇသတိလႄႈ ၵေႃႈၼႂ်းသမ်ႇမႃႇသမႃႇထိၼႆႉ ပွင်ႇဝႃႈတင်ႈမၼ်ႈ သမ်ႇမႃႇသမႃႇထိ ဢၼ်ဝႃႈၼၼ်ႉ ပေႃးႁဝ်းဝၢင်းၵႂႃႇယဝ်ႉ ၶႃၶႂႃထပ်းၶႃသၢႆႉၵေႃႈလီ ၶႃသၢႆႉထပ်းၶႃၶႂႃၵေႃႈလီ ယႃႇပေၽိုၼ်း ယႃႇပေၼိုင်ၵမ်းလဵဝ်ဢႃႈ။ မၢင်ပွၵ်ႈဢိတ်းတႄႉ မၼ်းၸင်ႇဝႃႈ ဢၼ်ႁဝ်းတင်ႈၸႂ်ၽိုၼ်းၼၼ်ႉၼႃႇ ၼၼ်ႉတႄႉမၼ်းလီ။ မၼ်းၵူၼ်းဝႃႈ မၼ်းၶၢမ်ႇလႆႈၼႆႉ ႁဝ်းယုၵ်ႉဢဝ်သၢႆႉမႃးၵႂႃႇ ဢဝ်ၵႃမႃးသႂ်ႇ ၼင်ႈၸိူဝ်းၵေႃႈ ဢမ်ႇပႆႇၸႂ်ႈ ၵမ်းၼင်ႈၶႃၵႆႇၵူႇၵေႃႈ လိူဝ်ၸႂ် ၵမ်းၼင်ႈယွႆးယွႆး ပိၼ်ႇၵႂႃႇပိၼ်ႇမႃး ၸိူင်ႉၼၼ်ၼႃႇ ဢၼ်ၼၼ်ႉ မၼ်းပဵၼ်သမ်ႇမႃႇသမႃႇထိယဝ်ႉဢႃႈ။ မၼ်းၶွၼ်းၵႂႃႇၶွၼ်းမႃးၼႃႇ ပေႃးမိူၼ်ၼင်ႇသဝ်ႁိူၼ်းၵေႃႈ မၼ်းတေပိၼ်ႇမိူဝ်ႈလႂ်ၵေႃႈ ၵေႃႈပဵၼ်မိူၼ်ၸိူင်ႉၼၼ်ၼႆႉ ပွင်ႇဝႃႈ သမ်ႇမႃႇသမႃႇထိၼႆႉ မၼ်းမီးဢႃႈ မၼ်းပဵၼ်မိတ်ႉသႃႇ မိတ်ႉသႃႇပႅတ်ႈယဝ်ႉ မၼ်းပဵၼ်သမႃႇထိၽိတ်းပႅတ်ႈယဝ်ႉဢႃႈ။ မၼ်းၽိတ်းပပ်ႉၽိတ်းပိူင်ဢႃႈ ႁဵတ်းၵႂႃႇႁဵတ်းမႃး မေႃယွင်ႇၵၼ်ၼႃႇ ယွၼ်ႉၼႃႇ ႁဵတ်းယူႇ ဢမ်ႇႁူႉသမ်ႉႁဵတ်းၵေႃႈ မၼ်းမီးလွင်ႈတၢင်းယိူၼ်ႉတၢင်းသင်ၼႆၵေႃႈ မၼ်းမေႃယွင်ႇပႅတ်ႈၼၼ်ႉ မေႃပဵၼ်ၵူၼ်းယွင်ႇပႅတ်ႈၼၼ်ႉၼႃႇ။ တြႃးယွင်ႇၼၼ်ႉဝႃႈၼၼ်ႉ ပဵၼ်မဵဝ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ မၼ်းတေၵႆႉႁၼ်ၼိမိတ်ႈၼႃႇ။ ပေႃးမၼ်းၼိမ်လႆႈၵေႃႈ ၵမ်းၵႂႃႇႁၼ်တႂ်ႈႁၼ်ၼိူဝ်၊ ပေႃးၸႂ်ၵူဝ်ၵေႃႈ ႁၢင်ႈဢၼ်လႂ်ၵေႃႈ ပဵၼ်ဢၼ်ၼၼ်ႉၵေႃႈမႃး။ ၵေႃႈဝႃႈ ပေႃးမၼ်းၼိမ်သဝ်းဝႆႉလီလီၼႆ မၼ်းႁၼ်ဢၼ်ၸႅတ်ႈလူး၊ ဢၼ်ၵႅတ်ႇဢၼ်ပွမ်ၼႆႉ မၼ်းႁၼ်။ ပေႃးမၼ်းၼိမ်လီလီၼႃႇ ၸဵပ်းၵိူဝ်ႈ သႅပ်ႇၵိူဝ်ႈ ၵႅၼ်ႇၵိူဝ်ႈ ၶၢၼ်ၸႂ်ၵိူဝ်ႈၼႆႉ ႁၼ်လီလီဢႃႈ။ ပေႃးမၼ်းသၼ်ႇၵႂႃႇသၼ်ႇမႃး ၶွၼ်းၵႂႃႇၶွၼ်းမႃးၵေႃႈ ၸႂ်ၵေႃႈပိဝ် ၸဵပ်းၵေႃႈၸဵပ်း ၸဵပ်းတႄႉတႄႉၼၼ်ႉၼႃႇ။ လွင်ႈတၢင်းဢၼ်ၸဵပ်းတႄႉတႄႉၵေႃႈ ပေႃးႁဝ်းၶၢႆႉတိၵ်းတိၵ်းၼႃႇ မၼ်းတေၸဵပ်းသေတႄႉတႄႉ။ ပွင်ႇဝႃႈ မၼ်းႁၼ်ဢၼ်တႄႉဢဝ်ၼၼ်ႉၼႃႇ။ ဢၼ်တႄႉၼႆႉ မၼ်းလူဝ်ႇႁၼ်ၸဵပ်းလူး လူဝ်ႇႁၼ်ၶၢၼ်ၸႂ် လူဝ်ႇႁၼ်တၢင်းတုၵ်ႉၶလူး။ မၼ်းၸင်ႇတေလႆႈဢၼ်တႄႉ။ ပေႃးႁၼ်ၵႅတ်ႇဢၼ်ပွမ်ၵေႃႈ မၼ်းၵေႃႈလႆႈဢၼ်ၵႅတ်ႇဢၼ်ပွမ်တိၵ်းတိၵ်းၼႆႉ။ ဢၼ်ၼႆႉ သမႃႇထိၼႆႉ ၸႅၵ်ႇဝႆႉပဵၼ်သၢမ်ပုၼ်ႈၵွၼ်ႇၼႃႇ။ သမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဢႃႈ။ ပေႃးတူဝ်ႁဝ်းၸႂ်ၼိမ် တူဝ်ၼိမ်ၸႂ်ၼိမ်မႃးယဝ်ႉၼႆ ႁဝ်းသပ်းၵၼ်လႆႈ ၽၼ်းၵၼ်လႆႈ ၵႂႃႇတၢင်းလႂ်ၵေႃႈ မၼ်းမၢၼ်ႇၼႃႇ မၼ်းၵႂႃႇသိုဝ်ႈၼႃႇ။ မၼ်းမီးလွင်ႈတၢင်းၶွင်ႈၶမ်သင် မီးၸိူဝ်းလွင်ႈၵႂႃႇလူင်လူင်ငၢႆႈငၢႆႈ။ ဢၼ်ႁႅင်းသမႃႇထိၼႆႉ မၼ်းၸွႆႈထႅမ်ႁႅင်းပိၺ်ႇၺႃႇ။ ၵူၺ်းၵႃႈ ပိၺ်ႇၺႃႇၼႆႉ ပဵၼ်ၽူႈဢွၼ်ႁူဝ်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ဝႃႈၼႆႉ ၼႆႉႁွင်ႉဝႃႈ သိၼ်ၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်၊ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်၊ ဝိပသ်သၼႃႇၼႆႉ ႁဵတ်းႁႂ်ႈပိၺ်ႇၺႃႇႁဝ်းၵိူတ်ႇ။ တႃႇတေတႅပ်းပႅတ်ႈၵိလေႇသႃႇၼႆႉ တေလႆႈမီးဝိပသ်သၼႃႇ တေလႆႈမီးပိၺ်ႇၺႃႇ။ ၶႂ်ႈဢဝ်ဢၼ်လၢၵ်ႈၼၢၵ်ႈၵတ်ႉၶႅၼ်ႇၶိုၼ်ႈမႃးတတ်းၵေႃႈ ဢမ်ႇပႄႉလႆႈ။ ဢဝ်ၽႃႉလႅဝ်းၼႆႉ ဢဝ်ၶိူင်ႈလၢၵ်ႈၼၢၵ်ႈၶွင်ၶုၼ်ၽီၶုၼ်သဵတ်ႈၸႃးၼႆႉ ဢဝ်လၢၵ်ႈၼၢၵ်ႈၶွင်ၶုၼ်သၢင်ၶုၼ်သူင်မႃးတတ်းၵေႃႈ ဢမ်ႇပႄႉလႆႈ။ ၼႆႉ ယႃႇပေဝႃႈ ၼႂ်းဢႃႇဝုတ်ႉ ၼႂ်းလူၵ်ႈလေႃးၵၼႆႉ ဢဝ်ဢႃႇဝုတ်ႉ ဢဝ်ၶိူင်ႈလၢၵ်ႈၼၢၵ်ႈၶွင်ၶုၼ်ၽီၶုၼ်သၢင်ၵွၼ်ႇၼႃႇ တတ်းၵေႃႈဢမ်ႇၶၢတ်ႇလႆႈ ၵိလေႇသႃႇၼႆႉ။ တႃႇတေတတ်းၶၢတ်ႇလႆႈၼႆႉ လိူဝ်သေပိၺ်ႇၺႃႇ လိူဝ်သေဝိပသ်သၼႃႇၼႆႉ တေတတ်းၶၢတ်ႇလႆႈ။ တႃႇတေတတ်းပုတ်းၶၢတ်ႇလႆႈၼႆႉ မီးလွင်ႈသင်လႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ။ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ ႁၼ်လီလီဢႃႈ ႁၼ်မၢၼ်ႇမႅၼ်ႈယဝ်ႉဢႃႈ။ ၵႃႈၼႆႉ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ ပေႃးႁၼ်မၢၼ်ႇမႅၼ်ႈယဝ်ႉၼႆၵေႃႈ ဢၼ်တတ်းၼႆႉၵေႃႈ ၶိုဝ်းမၼ်းမႅၼ်ႈတီႈဢၼ်ႁၼ်ၼႃႇ။ တႄႉမိူၼ်ၼင်ႇ ပုတ်းမႆႉမႃးယူႇဝႆႉသွင်ၼႃႈၼႆႉ ၵဝ်လီတတ်းပုတ်းမႆႉၼႆႉ ၼႆၵေႃႈ တတ်းႁႂ်ႈမၼ်းယၢဝ်းၵမ်းလဵဝ်။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းတတ်းယၢဝ်းၼႃႇ။ သီႇတီႇပုတ်းမႆႉၼႆႉ မႃးယူႇသွင်ၼႃႈႁဝ်းလီလီယူႇယဝ်ႉဢႃႈ။ ႁဝ်းသမ်ႉထၢင်ႇယႂ်ႇတၢင်းၼႃႈၼၼ်ႉ ႁဝ်းသမ်ႉၶႂ်ႈတတ်းၼႃႇ တၢင်းၸမ်ၸမ်ႁဝ်းၼႆႉ ဝတ်ႉၵႂႃႇတၢင်းပုၼ်ႉတိၵ်းတိၵ်းၼႃႇ။ ယဝ်ႉၵေႃႈ ဝတ်ႉၵႂႃႇတၢင်းလင်ႁဝ်း တိူဝ်ႉတၢင်းလင်ႁဝ်းတိၵ်းတိၵ်းၼႃႇ။ ႁူႉဝႃႈမၼ်းၸဵပ်းယူႇ ႁူႉမၼ်းၶၢၼ်ၸႂ်ယူႇၼႆၵေႃႈ သမ်ႉမႃးၸိူၵ်ႈတႃႇတေၽၼ်းယူႇတိၵ်းတိၵ်း။ လွင်ႈတၢင်းၵဝ်ႇတႄႉ မၼ်းသုတ်းသဵင်ႈၵႂႃႇယဝ်ႉၼႆ မၼ်းပေႃးယဝ်ႉၵႂႃႇယဝ်ႉၵေႃႈ ယင်းဢဝ်မႃးဝူၼ်ႉယူႇတိၵ်းတိၵ်း။ ဢဝ်မႃးၼႄၸၢၵ်ႈတူဝ်ၸႂ်ႁဝ်းတိၵ်းတိၵ်း၊ ပေႃးဢမ်ႇမေႃပွႆႇ မေႃၽႃႈ မေႃဝၢင်း၊ ပေႃးဢမ်ႇႁႃၵိရိယႃႇ ဢမ်ႇႁႃလွင်ႈတၢင်းပိၺ်ႇၺႃႇလႄႈ ပၢၵ်ႈပႅတ်ႈ ၵုမ်ႇၵႂႃႇသပ်း သပ်း သပ်းလင်ၸဝ်ႈၵဝ်ႇတိၵ်းတိၵ်းၵေႃႈ ၵွႆၶီမၼ်းဢဝ်။ မၼ်းတေၵႂႃႇတိူဝ်ႉ ဢၼ်တီႈမၼ်းယူႇသွင်ၼႃႈၼႃႇ၊ တိူဝ်ႉၸဝ်ႈၵဝ်ႇတိၵ်းတိၵ်းၼၼ်ႉၼႃႇ။ ပေႃးႁွင်ႉ ယိင်ႈတဵင်ႈ ယိင်ႈႁုတ်ႉ ယိင်ႈၼိုင် ယိင်ႈတူင်ႉ ယိင်ႈၸဵပ်းၼၼ်ႉၼႃႇ၊ ယိင်ႈၶၢႆႉ ယိင်ႈလၢႆႈၵေႃႈ ယိင်ႈၶၢၼ်ၸႂ်ၼၼ်ႉၼႃႇ၊ ပၢႆႈၽိုဝ်ႇၵေႃႈ ဢမ်ႇပူၼ်ႉ မိူၼ်ငဝ်းလႅၼ်သွင်ၵူၼ်းႁဝ်းတိၵ်းတိၵ်းၼၼ်ႉၼႃႇ။ ၼၼ်ႉၼႃႇ ၽႃႈမိတ်ႈမၼ်းပေႃးမီးဝႆႉ ဢဝ်သမ်ႉၽၼ်းၵၢင်လင်ၸဝ်ႈၵဝ်ႇတိၵ်းတိၵ်း။ ၽၼ်းၵၢင်ၼၢင်းၸဝ်ႈၵဝ်ႇ ဢမ်ႇပႆႇပေႃးၸႂ်တိူဝ်ႉ ဝိုတ်ႉၵႂႃႇၽၼ်းပိူၼ်ႈထႅင်ႈၼႃႇ။ ဢၼ်ႁဝ်းၵႂႃႇဝူၼ်ႉၵႂႃႇတၢင်းၼႃႈၼႆႉ မၼ်းမိူၼ်ၵႂႃႇၽၼ်းသႂ်ႇပိူၼ်ႈဝႃႈၼၼ်။ ဢၼ်ႁဝ်းထၢင်ႇတၢင်းၼႃႈၼၼ်ႉ ၵွပ်ႈပိူဝ်ႈထၢင်ႇတၢင်းၼႃႈလႄႈ ဢမ်ႇယွမ်းၼၼ်ႉၼႃႇ၊ ဢမ်ႇယွမ်းပၸ်ႉၸုပၼ်ႇၼၼ်ႉၼႃႇ၊ ဢမ်ႇယွမ်းၽႂ်ၼၼ်ႉၼႃႇ၊ ၶဝ်ဢမ်ႇယွမ်းၽႂ် ၶဝ်ဢမ်ႇၵူဝ်ၽႂ်ၼၼ်ႉၼႃႇ။ မၼ်းၵေႃႈမိူၼ်ၼင်ႇ ဢဝ်ၽႃႈမႄႈဝိုတ်ႉၵႂႃႇတၢင်းၼိူဝ် ၵႂႃႇတိူဝ်ႉသႂ်ႇပိူၼ်ႈတိၵ်းတိၵ်းၼၼ်ႉၼႃႇ။ ဢၼ်မၼ်းမီးၽေးမီးၽႆး ပုၼ်ႈတႃႇတူဝ်ၸဝ်ႈၵဝ်ႇလႄႈ ပုၼ်ႈတႃႇပိူၼ်ႈၼၼ်ႉ ႁၼ်ဢၼ်တႄႉတီႈမၼ်းၵိူတ်ႇၶိုၼ်ႈ ပၸ်ႉၸုပၼ်ႇမိူဝ်ႈလဵဝ်ၼႆႉ ဢၼ်ၸဵပ်းၸဵပ်းသႅပ်ႇသႅပ်ႇ မႆႈမႆႈၵႅၼ်ႇၵႅၼ်ႇ တီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ ၽၼ်းတႄႉတႄႉ မၼ်းဢမ်ႇၸႂ်ႈၵႂႃႇၽိတ်းၽႂ်။ တူဝ်ၸဝ်ႈၵဝ်ႇၵေႃႈဢမ်ႇၽိတ်း တူဝ်ပိူၼ်ႈၵေႃႈဢမ်ႇၽိတ်း၊ တၢင်းၽိတ်းပိူၼ်ႈၵေႃႈဢမ်ႇႁၼ် တၢင်းၽိတ်းၸဝ်ႈၵဝ်ႇၵေႃႈ တႃႇတေဢၼ်ႁဵတ်းႁႂ်ႈတူဝ်ၸဝ်ႈၵဝ်ႇၶၢၼ်ၸႂ် တုၵ်ႉၶၸႂ်ယူႇ ၼိုင်ႈဢဝ်သွင် သွင်ဢဝ်သၢမ် တႃႇဢၼ်တူဝ်ၸဝ်ႈၵဝ်ႇတေလႅၵ်ႇၼၵ်းယူႇ မၼ်းၵေႃႈဢမ်ႇမီးယဝ်ႉၼႃႇ။ ၸင်ႇဝႃႈ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ၽွၼ်းဢၵျူဝ်းမၼ်း မၼ်းၼမ်ၼႃႇ။ လႄႈ ပေႃးႁဝ်းၽၼ်းယူႇတီႈတီႈၼႆႉ ၸိူဝ်း ၼိုင်ႈ မၼ်းတေႁဵတ်းႁႂ်ႈႁဝ်းမီးလွင်ႈတၢင်းယိူၼ်ႉ၊ သွင်မႃးၼႆႉ ယူႇယူႇ ၵိလေႇသႃႇမၼ်းမေႃတူၵ်းပႅတ်ႈ။ ပေႃးႁဝ်းႁၼ်လွင်ႈတၢင်းမၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉလႄႈ မိူၼ်ၼင်ႇ တုမ်ႇမႆႉ မိူၼ်ၼင်ႇၵုတ်ႉမႆႉ မၼ်းမႃးယူႇဝႆႉၼႃႈႁဝ်းၼႃႇ။ ႁဝ်းၵေႃႈလူဝ်ႇသၢမ်ၼႆႉတိၵ်း ၽၼ်းၼႆႉတိၵ်း ႁဝ်းယႃႇပေၵူဝ်မၼ်းၸဵပ်းၵႃႈ။ ႁဝ်းၽၼ်းၼႆႉ မၼ်းဢမ်ႇၸႂ်ႈဝႃႈ ၶႃတေပုတ်းလူး။ ၶႃၸဵပ်းဢႃႈ မၼ်းဢမ်ႇမီးၶႃၼႆႉ ၸွင်ႇၶႃမၼ်းတေပုတ်းၵေႃႈ ဢမ်ႇၸႂ်ႈ။ တွင်ႉၸဵပ်း ႁဝ်းဝူၼ်ႉဝႃႈ မၼ်းဢမ်ႇၸႂ်ႈတွင်ႉၵေႃႈ တွင်ႉမၼ်းတေတႅၵ်ႇမႃးၵေႃႈ ဢမ်ႇၸႂ်ႈ။ ၸႂ်တေပုတ်းတေၶၢတ်ႇဢႃႈ ၸွင်ႇမၢၵ်ႇႁူဝ်ၸႂ်မၼ်းတေပုတ်းၶၢတ်ႇတႄႉၵေႃႈ ဢမ်ႇၸႂ်ႈ။ ႁူဝ်ၶႆႈႁူဝ်ၸဵပ်းၼႃႇဝႃႈ။ ပေႃးႁဝ်းဝူၼ်ႉဝႃႈ မၼ်းဢမ်ႇမီးႁူဝ်ၼႆ ႁူဝ်တေပုတ်းဢႃႈၵေႃႈ ဢမ်ႇၸႂ်ႈ။ မၼ်းပဵၼ်ၼႂ်းၼႃႇမထမ်းၵူၺ်းၼႃႇ၊ မၼ်းပဵၼ်ဢဝ်လွင်ႈၼၢမ်ႇလႄႈၼၢမ်ႇ မႃးတိုၵ်းတေႃးၵၼ်ၵူၺ်းၼႃႇ။ လွင်ႈတၢင်းဝူၼ်ႉလႄႈ လွင်ႈတၢင်းဝူၼ်ႉၼႆႉ တိုၵ်းတေႃးၵၼ်ၵူၺ်းၼႃႇ၊ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼႆႉ မၼ်းပဵၼ်ၼႃႇမထမ်းၵူၺ်းၼေႃႈ။ မၼ်းဢမ်ႇၸႂ်ႈဝႃႈ မီးၼမ်ႉမီးတူဝ်လူး ဝူၼ်ႉတူၺ်းလီလီ။ ပေႃးႁဝ်းပွင်ႇၸႂ်လႅင်းသႂ်ၼႆႉ ဢၼ်ႁဝ်းမီးလွင်ႈတၢင်းႁၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းပၼ်ၽေးပၼ်ၽႆးၵႂႃႇဢိတ်းၵေႃႈ ပိူၼ်ႈၵေႃႈဢမ်ႇလႆႈမႃးပဵၼ်ၽေးပဵၼ်ၽႆးယွၼ်ႉႁဝ်း၊ ယၢၼ်ႇသူႇတၢင်းၼႃႈၵေႃႈဢမ်ႇမီး၊ ယၢၼ်ႇသူႇတၢင်းလင်ၵေႃႈဢမ်ႇမီး၊ ၼီႈၵဝ်ႇၵေႃႈတေသႂ်ႇတႅၼ်းၶိုၼ်း ၼီႈမႂ်ႇၵေႃႈတေဢမ်ႇဢဝ်။ လိူဝ်သေဝႃႈလႆႈဢလႃးၼႆႉ လႆႈၼမ်ႉမႅၼ်ႈတိၵ်းတိၵ်းၼၼ်ႉၼႃႇ မၼ်းဢမ်ႇလီ။ ပေႃးမႃးဝူၼ်ႉတူၺ်းလီလီၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉ မၼ်းဢမ်ႇၸၢင်ႈၵႂႃႇၽိတ်းၽႂ်၊ မၼ်းဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်၊ မၼ်းဢမ်ႇတုမ်ႉတိူဝ်ႉပိူၼ်ႈ တုမ်ႉတိူဝ်ႉႁဝ်းဢႃႈ။ ဢမ်ႇၸႂ်ႈဝႃႈ တုမ်ႉတိူဝ်ႉပိူၼ်ႈ တုမ်ႉတိူဝ်ႉပိူၼ်ႈ သမ်ႉတုမ်ႉတိူဝ်ႉႁဝ်း မၼ်းဢမ်ႇၸႂ်ႈ။ တုမ်ႉတိူဝ်ႉႁဝ်း သမ်ႉတုမ်ႉတိူဝ်ႉပိူၼ်ႈၼႆ မၼ်းဢမ်ႇၸႂ်ႈ။ ပွင်ႇဝႃႈ ပိူၼ်ႈၵေႃႈဢမ်ႇတုမ်ႉတိူဝ်ႉ ႁဝ်းၵေႃႈဢမ်ႇတုမ်ႉတိူဝ်ႉ။ မၼ်းမီးဝႆႉၵမ်းၶေႃႈၼိုင်ႈဝႃႈ ပိူၼ်ႈလီလိူဝ်သေၵဝ် ၵဝ်လီလိူဝ်သေပိူၼ်ႈ၊ ပိူၼ်ႈပဵင်းၵဝ် ပိူၼ်ႈယႃႉလိူဝ်ၵဝ် ၸိူင်ႉၼႆ။ ဢၼ်ၼႆႉ မၼ်းပဵၼ်လွင်ႈတၢင်းၽိတ်းမူတ်းဢႃႈ။ ပေႃးပိူၼ်ႈပဵင်းၵဝ် ၵဝ်ဢမ်ႇၼႃႇလူဝ်ႇပိူၼ်ႈၼႃႇ၊ ဢမ်ႇၶႂ်ႈပိူၼ်ႈပဵင်းၵဝ်ၼႃႇ ၵဝ်တေသုင်လိူဝ်ပိူၼ်ႈၼႃႇ။ ၼႆႉ ဢၼ်ၼႆႉ မႃႇၼၼႃႇ။ ပိူၼ်ႈတႅင်ႇလိူဝ်ၵဝ် သမ်ႉထၢင်ႇလဵၵ်ႉပိူၼ်ႈၼႃႇ ၼၼ်ႉ ပေႃးပိူၼ်ႈတႅင်ႇလိူဝ်ၵဝ်ဢႃႈၼႃႇ။ ၵေႃႈလႆႈပိူၼ်ႈယူႇၼိူဝ်ၵဝ်ၼႃႇ သမ်ႉၶႂ်ႈယွမ်းၼၼ်ႉၼႃႇ ပေႃးပိူၼ်ႈယူႇၼိူဝ်ၵဝ် ပိူၼ်ႈပဵင်းၵဝ်ၵေႃႈဢမ်ႇယွမ်း ၵဝ်ၶႂ်ႈလိူဝ်ပိူၼ်ႈ။ ဢၼ်ပိူၼ်ႈသုင်ၼိူဝ်ၵဝ် ၵဝ်ၵေႃႈၶႂ်ႈပိူၼ်ႈသုင်ၼိူဝ်ၵဝ်ဢႃႈ။ ဢၼ်ပေႃးပိူၼ်ႈတႅင်ႇၵေႃႈ သမ်ႉထၢင်ႇလဵၵ်ႉပိူၼ်ႈ၊ ပေႃးပိူၼ်ႈပဵင်းၵဝ်ၼႆ သမ်ႉၼႃႇလူဝ်ႇ ၵဝ်သမ်ႉၶႂ်ႈသုင်ၼိူဝ်ပိူၼ်ႈ၊ ပေႃးပိူၼ်ႈသုင်ၼႃႇ သမ်ႉၶႂ်ႈတိုတ်ႉပိူၼ်ႈလူင်း ၸိူင်ႉၼႆ မၼ်းပဵၼ်ၸိူင်ႉၼၼ်။ လွင်ႈတၢင်းၸႂ်မဵဝ်းၼႆႉၼႆႉ မၼ်းတိုၼ်းမီးဝႆႉၼႂ်းၶွင်ၵူၼ်း တီႈယင်းတိုၵ်ႉမီးၵိလေႇသႃႇ မၼ်းပဵၼ်ထမ်ႇမတႃႇၶွင်မၼ်းၼႃႇ။ ပုထုၸၼႃႇဝႃႈၼႆႉ မၼ်းၼႃႇလူး၊ မၼ်းတိုၼ်းပဵၼ်လွင်ႈတၢင်းမၼ်းၼႃႇ။ ၵူၺ်းၵႃႈ တၢၼ်ႇႁဝ်းတေမႄးလႄႈ ႁဝ်းမႄးလႄႈ၊ တၢၼ်ႇႁဝ်းတေမေႃမႄးမေႃဝၢင်းၼႃႇ။ ပေႃးႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆ လွင်ႈတၢင်းၸိူင်ႉၼၼ်ၼႆႉ မၼ်းဢမ်ႇမီးဢႃႈ။ ပိူၼ်ႈပဵင်းၵဝ် ၵဝ်ပဵင်းပိူၼ်ႈ၊ ပိူၼ်ႈယႂ်ႇလိူဝ်ၵဝ် ၵဝ်ယႂ်ႇလိူဝ်ပိူၼ်ႈ၊ ပိူၼ်ႈသုင်လိူဝ်ၵဝ် ၵဝ်သုင်လိူဝ်ပိူၼ်ႈ၊ ၸိူင်ႉၼႆဢမ်ႇမီးဢႃႈ။ လွင်ႈတၢင်းဢၼ်ဝိပသ်သၼႃႇၼႆႉ မၼ်းပဵၼ်ၸိူင်ႉၼႆ၊ မၼ်းဢမ်ႇၸၢင်ႈၵႂႃႇႁႃတၢင်း မၼ်းဢမ်ႇၸႂ်ႈၶိုၼ်းမႃး ႁႃတၢင်းၽိတ်းၸဝ်ႈၵဝ်ႇ၊ မၼ်းဢမ်ႇၸႂ်ႈၶိုၼ်းၵႂႃႇႁႃတၢင်းၽိတ်းပိူၼ်ႈ။ ဢဝ်တၢမ်းသၽႃႇဝတြႃးၼႆႉ မၼ်းၵိူတ်ႇၶိုၼ်ႈပဵၼ်ယူႇ ၼႂ်းလေႃးၵလူင် တင်းမူတ်းတင်းသဵင်ႈၼႆႉ ဢမ်ႇမီး ယၢၼ်ႇသူႇၵေႃႉၼိုင်ႈၵေႃႈဢမ်ႇမီး။ မိူၼ်ၼင်ႇ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း ဢမ်ႇဝႃႈလွင်ႈဝူၺ်ႇ လွင်ႈႁၢင်ႈ လွင်ႈၸႃႉ ထွၵ်ႇသႂ်ႇ ၶီႈသႂ်ႇ ၶုတ်းသႂ်ႇ ၽဝ်သႂ်ႇ ၽၼ်းသႂ်ႇ သပ်းသႂ်ႇ တွၼ်ႈမူၼ်ႇတွၼ်ႈၶၢင်း ၵဝ်ဢမ်ႇၸိူၵ်ႈဢၼ်မဵၼ် ၵဝ်ဢမ်ႇၸိူၵ်ႈဢၼ်တူႇဢၼ်ၶႅဝ်းၼႆႉ ၽႅၼ်ႇလိၼ်မိူင်း တွၼ်းဝူၼ်ႉ တွၼ်းဝူၼ်ႉတွၼ်းၶၢၼ်း ဝႆႉၸႂ်မိူၼ်ၼၼ်ၼေႃႈ။ ၸႂ်ႁဝ်းၼႆႉ မၼ်းၸင်ႇတေၸိုၼ်ႈပွတ်ႇၶၢဝ်သႂ် မၼ်းၸင်ႇတေဢမ်ႇၵႂႃႇႁႃလွင်ႈတၢင်းၽိတ်းၽႂ်လႆႈ။ ၵွပ်ႈပိူဝ်ႈ ပေႃးမၼ်းဢမ်ႇမီးလွင်ႈတၢင်းၽိတ်းၽႂ် ဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်ယဝ်ႉၼႆၸိုင်ၼႆႉ ၼင်ႇလႄႈ တူဝ်ၸဝ်ႈၵဝ်ႇၵေႃႈ မၼ်းတေဢမ်ႇလႆႈၼႄၸၢၵ်ႈၼၼ်ႉ မၼ်းၵေႃႈလူဝ်ႇႁၼ်ၶိုၼ်း သၽႃႇဝပိူင်တႄႉ တီႈမၼ်းပဵၼ်ယူႇၼႆႉ ႁွင်ႉဝႃႈ လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ ယဝ်ႉၵေႃႈ လွင်ႈတၢင်းၵဝ်ႇ တၢင်းလင် တၢင်းၼႃႈၼၼ်ႉၵေႃႈ ၼႆၵေႃႈ ႁဝ်းၵေႃႈထိင်းၸွမ်းၼႆၵေႃႈ လွင်ႈတၢင်းသမ်ႇမႃႇတိတ်ႉထိ ပေႃးမၼ်းႁၼ်သမ်ႇမႃႇတိတ်ႉထိၼႆႉ မၼ်းဢမ်ႇမီးဢႃႈ လွင်ႈတၢင်းဝူၼ်ႉ တၢင်းလင် တၢင်းၼႃႈၼႆႉ မၼ်းႁၢႆပႅတ်ႈလႃႈ။ ပေႃးမၼ်းႁၼ်ဢၼ်မၢၼ်ႇမႅၼ်ႈယူႇသွင်ၼႃႈမၼ်းယဝ်ႉတႄႉ မၼ်းဢမ်ႇၸၢင်ႈၵႂႃႇဝူၼ်ႉတၢင်းသင်ဢႃႈ။ ပေႃးမၼ်းပဵၼ်မၢၼ်ႇမႅၼ်ႈယူႇၼႆႉ ဢၼ်လွင်ႈတၢင်းႁၼ်ၵူႈၸိူဝ်ႉၵူႈလွင်ႈၼႆႉ မၼ်းၼိုင်ႈႁၢႆဢႃႈ မူတ်းမူတ်းဢႃႈ။ ၵွပ်ႈပိူဝ်ႈမၼ်းႁၼ်ဢၼ်မၢၼ်ႇမႅၼ်ႈၼၼ်ႉၼႃႇ။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉၼႆႉၵေႃႈ မၼ်းဢမ်ႇမီးလွင်ႈလႂ် တႃႇတေမႃးသေႃႇသူၼ်းႁႂ်ႈမၼ်းဝူၼ်ႉၽိတ်းလႆႈ။ ၵွပ်ႈပိူဝ်ႈၼၼ် လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼႆႉ ပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈသေသဵင်ႈ။ လွင်ႈတၢင်းဝိပသ်သၼႃႇၼႆႉ လွင်ႈတၢင်းတႃႇတေပဵၼ်ၵူႈဢွၼ်ႁူဝ် ၼႂ်းသီႇလသမႃႇထိ ၼႂ်းႁိူဝ်း ႁွင်ႉဝႃႈ ၼႂ်းႁိူဝ်းပႅတ်ႇလမ်းၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ၵူႈဢွၼ်ႁူဝ်ဢႃႈ။ ၼႆႉ ပေႃးပွင်ႇၸႅင်ႈလႅင်းသႂ်ၸိူင်ႉၼႆယဝ်ႉၼႆၸိုင် လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းၵေႃႈႁၢႆၵႂႃႇ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ မၼ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ဢွၼ်ႁူဝ်မၼ်းမူတ်းၼႃႇ။ မၼ်းၶဝ်ႈၵူႈၽၢႆႇၵူႈပၢႆးဢႃႈ။ မၼ်းႁႃလွင်ႈတၢင်းၽိတ်းၵူႈၸိူဝ်ႉၵူႈလွင်ႈဢႃႈ။ ၼင်ႇႁိုဝ်လႄႈ ႁဝ်းပေႃးတေၸွမ်းမၼ်း ၼင်ႇႁိုဝ်ႁဝ်းပေႃးတေႁၼ်ၽိတ်းဝူၼ်ႉၽိတ်းၼႆႉ မၼ်းတိုၼ်းမႃးၵူႈၽၢႆႇ။ တၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢၼ်း တၢင်းၼိူဝ်တၢင်းတႂ်ႈ ယိုဝ်းႁဝ်းဝႆႉသေႇသေႇ။ ၼႆႉ ပေႃးႁဝ်းဢမ်ႇႁူႉႁၼ်တၼ်းၸွမ်းမၼ်းၼႆၵေႃႈ လူင်တူဝ်လိုမ်းၶိင်းၼႆလႄႈ ၵႂႃႇၸွမ်းမၼ်းၼႆၵေႃႈ ၵႂႃႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းႁၼ်ဢၼ်မၢၼ်ႇမႅၼ်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးယူႇ သွင်ၼႃႈတၼ်းတႃယဝ်ႉၼႆ တၢင်ႇၸိူဝ်ႉတၢင်ႇလွင်ႈၼႆႉ ပေႃးႁဝ်းႁတ်းၸုၼ်ႉတီႈဢၼ်ႁဝ်း ဝႅၵ်ႇၵႂႃႇဝႅၵ်ႇမႃးၼႆႉ ၼႂ်းၶၼ်ႇထႃႇႁႃႈပိူင်ၼႆႉ တီႈဢၼ်မၼ်းႁပ်ႉႁူႉလႆႈၼၼ်ႉ မၼ်းဢမ်ႇမီးဢၼ်လႂ်ဢၼ်ၼႃႇ တႃႇတေမႃး ၵူႈပိူင်ၵူႈၸိူဝ်ႉၵူႈလွင်ႈၼႆႉ ဢၼ်ႁဝ်းၶႂ်ႈယႂ်ႇ ဢၼ်ႁဝ်းၶႂ်ႈသုင် ဢၼ်ႁဝ်းၶႂ်ႈယူႇၼိူဝ်ပိူၼ်ႈ ဢၼ်ႁဝ်းဢမ်ႇၶႂ်ႈပဵင်းပိူၼ်ႈ ဢၼ်ႁဝ်းၼႃႇလူဝ်ႇပိူၼ်ႈၸိူဝ်းၼႆႉၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢတ်ႉတဢွၼ်ႁူဝ်မၼ်းမူတ်းၼႃႇ။ ၵွပ်ႈပိူဝ်ႈၵဝ်ၶႂ်ႈမီးၸိုဝ်ႈမီးသဵင် ၵွပ်ႈပိူဝ်ႈၵဝ်ၶႂ်ႈယူႇမူၼ်ႈယူႇပျေႃႇ ၵွပ်ႈပိူဝ်ႈၵဝ်ၶႂ်ႈမၢၵ်ႈမီးလီပဵၼ်လိူဝ်ပိူၼ်ႈ ၵဝ်ၶႂ်ႈမီးဢႃႇၼႃႇဢမ်းၼၢတ်ႈ ၵွပ်ႈပိူဝ်ႈၵဝ်လူဝ်ႇလဵဝ်ၵူၺ်းၼႃႇ။ ပေႃးဢမ်ႇမီးၵဝ်ၼႆ သမ်ႉတေၶႂ်ႈလႆႈ ၶႂ်ႈလႆႈဢေႃႈ။ ပေႃးမႃးဝူၼ်ႉတူၺ်းလီလီၼႆ ပေႃးဢဝ်ၵဝ်ဢွၵ်ႇၵေႃႈ မၼ်းဢမ်ႇမီးသင်ဢေႃႈၼႃႇ။ ဢၼ်တီႈမၼ်းပဵၼ်ယူႇၼႆႉ ၵွပ်ႈပိူဝ်ႈမီးၵဝ်ၼႃႇ။ မီးၵဝ်ၵေႃႉလဵဝ် ဢမ်ႇပႆႇၸူးလႄႈၼႃႇ ၼင်ႇႁိုဝ်လႄႈ ပိူၼ်ႈပေႃးတေမိူၼ်ၼင်ႇၸႂ်ၵဝ်ၼႆၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆမႃးတိၵ်းတိၵ်း သိုပ်ႇတၢင်းၵၼ်မႃးတိၵ်းတိၵ်း။ မီးပိူၼ်ႈ မၼ်းမႃးယဝ်ႉတီႈဝႃႈ မီးပိူၼ်ႈ မီးႁဝ်း မီးၶဝ် မီးၵဝ် မၼ်းၵေႃႈယဝ်ႉၼႃႇ။ ပေႃးပွင်ႇၸႅင်ႈလႅင်းၸႂ်သီႇတူဝ်ၼႆႉၵေႃႈ သမ်ႉသၢဝ် ၵတ်းယဵၼ်ၼၼ်ႉ ၸၢင်ႈၵႂႃႇႁႃပႅတ်ႈသမ်ႉၼၼ်ႉၼႃႇ။ လိူဝ်သေလူဝ်ႇၵွၵ်းဢွၵ်ႇ ၵွၵ်းဢွၵ်ႇ ၵွၵ်းဢွၵ်ႇ ဢၼ်မၢၼ်ႇမႅၼ်ႈမၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ဝူၼ်ႉဝၢင်းပဵၼ်ဢၼတ်ႉတၼႆႉ တီႈၵႄႈၼႃႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတၵူၺ်းၼႃႇ။ ၼႂ်းရုပ်ႈ ဝေႇတၼႃႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ၼႂ်းၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ၼႂ်းၸႂ် ၸေႇတသိၵ်ႈ ရုပ်ႈ ပဵၼ်ဢၼတ်ႉတ။ ရုပ်ႈၼၢမ်ႇ ပဵၼ်ဢၼတ်ႉတ။ ၼႆႉ ပေႃးပွင်ႇၸႅင်ႈလႅင်းသႂ်ၼႆႉ ပေႃးမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းၸီႉသင်ႇလႆႈၼႆၵေႃႈ မၼ်းပွႆႇၽႃႈဝၢင်းလႆႈယဝ်ႉၼႆၵေႃႈ ပေႃးမၼ်းပဵၼ်ဢၼတ်ႉတ မၼ်းၵေႃႈၸူပ်းဢဝ်ၼႃႇ မၼ်းတေမီးယၢင်ႇၶႃႈ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းသႂ် ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢတ်ႉတ ႁဵတ်းႁၢင်ႈသၢင်ႈပွင်သဵင်ႈသဵင်ႈဢႃႈ။ ၼႆႉ ၶဝ်ႈၸႂ်ပွင်ႇၸႂ်တူၺ်းလီလီ ယၢပ်ႇတူၺ်းလီလီဢႃႈ။ တီႈတႄႉမၼ်းၼႆႉ မၼ်း ဢၼ်ႁဝ်းမႃးႁႃၼႆႉ ၼိုင်ႈ ၽႃႇဝၼႃႇၵိတ်ႉၸ ၼင်ႈလပ်းတႃ ၼိူဝ်ႉ ပိူၼ်ႈတၢႆ ၺၢၼ်ႇပိၺ်ႇၺႃႇ ယၢပ်ႇတူၺ်းၶၼ်ႇထႃႇ ၸိၵ်းဢူဝ်တေႃႇပၢႆတိၼ် ဢၼ်ၼႆႉႁွင်ႉဝႃႈ ၽႃႇဝၼႃႇၵိတ်ႉၸ။ တတ်ႉသၼၵိတ်ႉၸၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းတူၺ်းလီ ဢၼ်တီႈႁဝ်းလႆႈထူပ်းဢဝ်ၽွင်းယၢမ်းလဵဝ် ဢၼ်တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ၵဝ်မီးၵဝ်ၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် ၵိူတ်ႇထဝ်ႈပဵၼ်တၢႆၼႆႉ ႁဵတ်းသင်ႁႃႉ မၼ်းယင်းတိုၵ်ႉပဵၼ်ယူႇၸိူင်ႉၼႆတိၵ်းတိၵ်းလႃႇ၊ ဢမ်ႇၶႂ်ႈထဝ်ႈဢေႃႈ ဢမ်ႇၶႂ်ႈပဵၼ် ဢမ်ႇၶႂ်ႈတၢႆဢေႃႈ။ ယွၼ်ႉပိူဝ်ႈသင် ပဵၼ်ႁဵတ်ႇပဵၼ်ငဝ်ႈ ႁဝ်းပဵၼ်ငဝ်ႈမၼ်းလႄႈ ပေႃးသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း ထူပ်းၺႃးယဝ်ႉၼႆၸိုင်ၼႆႉ ႁဵတ်ႇႁၢၵ်ႈငဝ်ႈမၼ်းၵေႃႈ ပေႃးတေဢဝ်ငၢႆႈငၢႆႈၵေႃႈ မၼ်းပဵၼ် ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ ႁူဝ်ငဝ်ႈၵိလေႇသႃႇ 10 တူဝ်ၼႆႉ ပဵၼ်သွင်တူဝ်ၼႆႉ ဢွၼ်ႁူဝ်ပိူၼ်ႈ။ ပေႃးတေဝႃႈၵႂၢင်ႈၵႂၢင်ႈ မၼ်းမီးယူႇ 10 တူဝ်ၼၼ်ႉၼႃႇ။ ဢၼ်တီႈငၢႆႈငၢႆႈ တီႈတႄႉမၼ်းၵေႃႈပဵၼ်ၼၼ်ၵူၺ်း။ တသၼၵိၸ်ႉၸၼႆႉ ပႁႃၼၵိၸ်ႉၸၼႆႉ ပေႃးႁၼ်ငဝ်ႈမၼ်းလီလီယဝ်ႉ ပဵၼ်ဢတ်ႉတမၢၼ်ႇမၢၼ်ႇယဝ်ႉ ၸိုဝ်ႈၸႂ်ႈမၢၼ်ႇမႅၼ်ႈယဝ်ႉၼႆႉ လေႃးဢွၵ်ႇဝႆႉတီႈၵၼ်ၼႃႇ ပႁႃၼၵိၸ်ႉၸၼၼ်ႉ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ် ၼႆႉ ဢတ်ႉတၵႂႃႇယိုတ်းယၢပ်ႇၵပ်းမၼ်းဝႆႉဝႃႈ ပဵၼ်ၶွင်မၼ်း။ ႁၼ်လီလီၼႃႇ ၼႆႉ ပေႃးႁၼ်လီလီယဝ်ႉၼႆႉ ပႁႃၼၵိၸ်ႉၸ ပႁႃၼၵိၸ်ႉၸၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈ ဢၼ်ယုမ်ႇယမ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၶၼ်ႇထႃႇၶွင်ၵဝ်ၼၼ်ႉ မၼ်းပဵၼ်သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈယဝ်ႉ ၸိုဝ်ႈၸႂ်ႈယဝ်ႉ ဢမ်ႇၸႂ်ႈၼႆႉ မၢၼ်ႇမႅၼ်ႈယဝ်ႉ။ ၵူၺ်းၵႃႈ မၢၼ်ႇမႅၼ်ႈယူႇသေတႃႉၼႆႉ မႂ်းသမ်ႉတေဝူၼ်ႉသိုဝ်ႈလႃႇ ပေႃးဢမ်ႇၸႂ်ႈ တေႁဵတ်းႁိုဝ်။ ၵမ်းပေႃးဢမ်ႇမီးလွင်ႈတၢင်းဝူၼ်ႉ မၼ်းၸၢင်ႈဝူၼ်ႉၽိတ်းၼင်ႇၵဝ်ႇ။ ပေႃးဢမ်ႇၸႂ်ႈၶႃၵေႃႈ တတ်းပႅတ်ႈလႄႈ၊ ဢမ်ႇၸႂ်ႈမိုဝ်းၵေႃႈ တတ်းပႅတ်ႈလႄႈၼႆ။ ပေႃးဢမ်ႇမီးလွင်ႈတၢင်းဝူၼ်ႉၼႆလႄႈ ႁၼ်လၢႆလၢႆ ပေႃးဢမ်ႇဝူၼ်ႉၵေႃႈ ဢမ်ႇပႆႇလႆႈလႄႈ။ ပေႃးဢမ်ႇပႃးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ သမ်ႇမႃႇသင်ႇၵပ်ႉပၵေႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ထမ်းမီးႁၼ် ႁၼ်တုၵ်ႉၶၼၼ်ႉၼႃႇ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတၼၼ်ႉၼႃႇ။ ထမ်းမီးႁၼ်ၼႆႉ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၶၼ်ႇထႃႇၶွင်ၵဝ်။ ထမ်းၸႂ်ႁူႉ ႁူႉဝႃႈ ဢၼ်တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ဢမ်ႇၸႂ်ႈၵဝ်ၼၼ်ႉ ပဵၼ်ဢၼတ်ႉတ ၼႆၵၼ်ၼႃႇ သွင်တူဝ်။ ႁဝ်းဝႃႈ ပႁႃၼၵိၸ်ႉၸ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး ဢၼတ်ႉတ။ ၶႃၵဝ်ၶိုၼ်ႈ ၶႃၵဝ်ဢမ်ႇမီး ဢၼတ်ႉတ။ တွင်ႉၵဝ်ၵႅၼ်ႇ တွင်ႉၵဝ်ဢမ်ႇမီး ဢၼတ်ႉတ။ ၵဝ်ၸဵပ်းၼႃႇ ၵဝ်ဢမ်ႇမီး ဢၼတ်ႉတ။ ၸႂ်ၵဝ်လီပုတ်းလီၶၢတ်ႇဢႃႈ ၸႂ်ဢမ်ႇမီး ဢၼတ်ႉတ။ ၼႆႉႁဝ်းဝႃႈပဵၼ်ပႁႃၼၵိၸ်ႉၸ တတ်းဢတ်ႉတတိတ်ႉထိၼၼ်ႉ။ ဢတ်ႉတသမ်ႉဝႃႈပဵၼ်ၵဝ် ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်။ ဢတ်ႉတသမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ဢၼတ်ႉတသမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ပဵၼ်မၵ်ႉၵသဵတ်ႈၸႃႇ ပဵၼ်တူဝ်မၵ်ႉၵသဵတ်ႈၸႃႇ။ ဢတ်ႉတသမ်ႉပဵၼ်သမုတယသဵတ်ႈၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ဢဝ်ဢတ်ႉတဢွၵ်ႇတီႈၵႅၼ်ႇၼႃႇ ၵွၵ်းဢတ်ႉတတီႈၵႅၼ်ႇၼႃႇ။ ပေႃးဢတ်ႉတတူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ၽွၼ်းဢၵျူဝ်းတုၵ်ႉၶ ႁဝ်းဝႃႈ ၵိူတ်ႇထဝ်ႈပဵၼ်တၢႆၼၼ်ႉၵေႃႈ မူတ်းၵႂႃႇ၊ ၸဵပ်းၼၼ်ႉၵေႃႈ ယဵၼ်ၵႂႃႇ၊ တုၵ်ႉၶၼၼ်ႉၵေႃႈ သုတ်းၵႂႃႇ၊ ၶဝ်ႈၵႂႃႇတီႈပဵၼ် သသိၵရၼၵိၸ်ႉၸၼႃႇ။ ၶဝ်ႈၵႂႃႇတီႈပဵၼ်ၽွၼ်းဢၵျူဝ်းသုၶ ႁဝ်းဝႃႈ ၼိရောထသဵတ်ႈၸႃႇ ၼိပ်ႉပၢၼ်ႇတိၵတ်းယဵၼ်။ ႁဝ်းဝႃႈ ပတိဝေႇထၼၼ်ႉၼႃႇ၊ ၶဝ်ႈၵႂႃႇတီႈပဵၼ်ပတိဝေႇထၼႃႇ ၶပ်ႉၵူၺ်ႇ ၼိပ်ႉပၢၼ်ႇတိၵတ်းယဵၼ်။ ၼႆႉၵေႃႈ ဢဝ်ဢၵျွင်း ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ တေႃႇတိုၵ်းသႂ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ တီႈၼႆႈၼႃႇ။ ၼႆႉၵေႃႈ ဢဝ်ယၢၼ်ႇပိၺ်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ၼိုင်ႈ ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။